မိူဝ်ႈတၼ်းဝၼ်းမိူဝ်ႈၼႆႉ ပီၶရိတ်ႉ 2026 လိူၼ်ၸၼ်ႇဝႃႇရီႇ လႆႈမႃး 14 ဝၼ်းၼေႃႈ ၸမ်တီႈဝတ်ႉသီႇလွၼ်ႇလုၵ်ႈ မႄႈၵႃႉ ၵဵင်းမႆႇ တီႈမိူင်းထႆး ပွတ်းႁွင်ႇၼႆႉ ၼႆႉ ႁဝ်းၸဝ်ႈသြႃႇသုၶမ်း ထိုင်မႃး တေမႃးသွၼ်ယၢမ်းႁေႃးတြႃးၼေႃႈ ယိူင်းၸူးထိုင် ၵွၼ်ႇပဵၼ်ၸဝ်ႈၼၢင်းႁေႃၶမ်း တူၼ်ထီႉၵဝ်ႈ ၸဝ်ႈမႄႈမိူင်းၽၼ်းပီႈလူင် ဢၼ်လႆႈသဵင်ႈၵၢမ်ႇၼွၼ်းၽေးၵႂႃႇၼၼ်ႉ ၼႆႉ ႁႂ်ႈလႆႈပဵၼ်ၽွၼ်းလီၵုသူဝ်ႇ မႃးမဵတ်ႉတႃႇတြႃးပၼ် တၵႃႇႁဝ်းၶဝ် တီႈမိူင်းထႆး ၸိူဝ်းပဵၼ်ပီႈၼွင်ႉတႆးႁဝ်းၼႆႉၵေႃႈ ႁႂ်ႈလႆႈသူင်ႇၽွၼ်းလီၵုသူဝ်ႇ ထိုင်ၸဝ်ႈမႄႈမိူင်းၽၼ်းပီႈလူင် ႁႂ်ႈလႆႈႁွတ်ႈထိုင်တီႈလီ ယိူင်းဢၼ်ၼႆႉလႄႈ ႁႂ်ႈလႆႈမႃးပဵၼ်တြႃးသင်ႇဝေႇၵၼႆလႄႈ ၶမ်ႈၼႆႉၼႆႉ တေဢဝ်တြႃးဢၼ်ႁူဝ်ၶေႃႈမၼ်းၸိုဝ်ႈဝႃႈ ဢယေႃးၶရသုတ်ႉတၼ်ႇၼၼ်ႉ ဢယေႃးၶရသုတ်ႉၼၼ်ႉသေလႄႈ ၼေႃႈ ႁေႃးပၼ်ၵႂႃႇ ဢဝ်မႃးတီႈၼႂ်း ၶုတ်ႉတၵၼိၵႃႇယ သႃႇတၵ သၢတ်ႈတေႃႇၼၼ်ႉၼႆလႄႈ တေမႃးႁဵတ်းပဵၼ်တြႃး ႁႂ်ႈလႆႈပဵၼ်ထမ်ႇမသင်ႇဝေႇၵၵႂႃႇ ၼႆ သူၵေႃႈဝႃႈ မိူဝ်ႈပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းႁူမ်ႈၵၼ် သူင်ႇၼၢႆးႁပ်ႉဢဝ်မဵတ်ႉတႃႇၸွမ်းၵၼ်ၵႂႃႇ ၵမ်းၼိုင်ႈၵွၼ်ႇ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုၼ်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုၼ်ႇၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုၼ်ႇၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုၼ်ႇၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁပ်ႉၵတ်းယဵၼ် သႃႇထု သႃႇထု သႃႇထု။ ဝၢႆးသေ သူင်ႇၼၢႆးႁပ်ႉဢဝ်မဵတ်ႉတႃႇယဝ်ႉ သိုပ်ႇမႃးထွမ်ႇတြႃးၵေႃႈ ႁဝ်းၼင်ႈယူႇသႃႇလူမ် ၸႂ်ၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်ၼင်ႈႁေ ထွမ်ႇဢဝ်တြႃးၵႂႃႇ ပေႃးဝႃႈၵူၼ်ႈမႃးၼႆ ၽႂ်ၽူႈလႂ်သိမ်ႇဝႃႈ ပိုၼ်ႉသၢႆဝၢႆးလူမ်သေလႄႈ ထွမ်ႇဢဝ်တြႃး ႁဝ်းၸဝ်ႈတေတေႇသၼႃႇပၼ်ၵႂႃႇၼႆလႆႈယူႇ။ တၵႃႇႁဝ်းၵေႃႈ ဢွၼ်ၵၼ်မႃးၼမ် သမ်ႇပေႃးတဵမ်ဝၢင်းၵျွင်းၼေႃႈ သမ်ႇပေႃးသတ်းဢိပ်ႇၵၼ်ၵႂႃႇ ၵမ်ႈၽွင်ႈဝႃႈ ၶႆႇမိၼ်းပေႃးၶႆႇတႅၵ်ႇယဝ်ႉၼႆဝႃႈၼေႃႈ။ ၸူမ်းၸွမ်းပီႈၼွင်ႉၶဝ် လႆႈမႃးထွမ်ႇတြႃး ၶမ်ႈဝၼ်းၶိုၼ်းၼႆႉၼႆ ပေႃႈဢွၵ်ႇမႄႈဢွၵ်ႇၶဝ် တၵႃႇႁဝ်းၶဝ် ၸွင်ႇၸူမ်းယူႇႁႃႉ။ ၸူမ်းဢိတ်းၼႃႇ ၸူမ်းၼမ်ၼမ်မႃး။ ၸူမ်းၼမ်ၼမ် ႁဝ်းၸဝ်ႈမႃးပွၵ်ႈၼႆႉၼႆ ၸဝ်ႈသွတ်ႇသဵတ်ႇႁႂ်ႈမႃးၼႆၵေႃႈ ၼေႃႈ ပၢႆးယူႇလီၼႆ မေႃယႃၶဝ်ၶဵၼ်ဝႆႉ 6 လိူၼ်ၼိုင်ႈပွၵ်ႈ ၶဝ်မႃးၵူတ်ႇထတ်းၼႆလႄႈ ၸဝ်ႈၵေႃႈ ၵူတ်ႇထတ်းမိူဝ်ႈသိုၼ်း ၵူတ်ႇထတ်းၶဵဝ်ႈမိူဝ်ႈဝႃးၼႆႉ ၵူတ်ႇထတ်းတူဝ် ၵေႃႈၶႅမ်ႉလႅပ်ႈလီငၢမ်းယူႇၼေႃႈ။ ၵူၺ်းၵႃႈ မေႃယႃၶဝ်ဝႃႈၼႆၵေႃႈ ၶႆမၼ်းၼႆႉ ၼမ်ဢိတ်းၼိုင်ႈၼႆဝႃႈၼေႃႈ၊ ၼမ်ႉၼၵ်းတူဝ်ၵေႃႈ ၼမ်ဢိတ်းၼိုင်ႈ၊ ႁႂ်ႈလႆႈလူတ်းၼႆဝႃႈ၊ ယႃႇပေပေႃးၵိၼ်ၶဝ်ႈၼမ် ႁႂ်ႈၵိၼ်ၽၵ်းၼမ်ၼမ်ၼႆဝႃႈႁေး။ ၵူၼ်းႁဝ်းၼႆႉ ပၢႆးယူႇလီၵေႃႈ ပဵၼ်ၵၢၼ်လမ်ႇလွင်ႈ ၸွင်ႇၸႂ်ႈဢမ်ႇၸႂ်ႈ။ လူဝ်ႇလႆႈပဵၼ်ပၢႆးယူႇလီ။ ၶႂ်ႈသင်ႇဝႃႈ ယႃႇပေပဵၼ်ပီးယူႇလၢႆဝႃႈ၊ ယႃႇပေပဵၼ်သင်ၵေႃႈ လူဝ်ႇလႆႈပဵၼ်ပၢႆးယူႇလီၼေႃႈ။ ၵိၼ်ၼႆၵေႃႈ ႁႂ်ႈလႆႈမေႃလိူၵ်ႈႁႂ်ႈၵိၼ်၊ ဢၼ်တေၽိတ်း ယႃႇပေႁႂ်ႈလႆႈၵိၼ်၊ ဢၼ်ၶႆႈၼႃႇမၼ်းၼႃႇ ၸိူဝ်းၼႆႉ ယႃႇပေႁႂ်ႈလႆႈၵိၼ်ၼေႃႈ။ ၸဝ်ႈမႄႈမိူင်းၽၼ်းၼေႃႈ ပီႈလူင်ႁဝ်းၼႆႉၵေႃႈ သင်ႇဝႆႉယူႇလူးၼေႃႈ၊ ႁႂ်ႈလႆႈမေႃႁၵ်ႉသၽႃႇဝ တူၼ်ႈမႆႉထိူၼ်ႇမႆႉ ႁႂ်ႈလႆႈမေႃႁၵ်ႉသႃ လွင်ႈႁဵၼ်းဢဝ်လွင်ႈပိင်ႇၺႃႇ တၢင်းၸၢင်ႈတၢင်းမေႃ ႁႂ်ႈလႆႈမေႃႁၵ်ႉသႃတူဝ်ၸဝ်ႈၵဝ်ႇ ပၢႆးယူႇလီ ပေႃးဢမ်ႇယူႇလီၼႆၵေႃႈ ဢမ်ႇၸၢင်ႈႁဵတ်းသင်ၼႆ ၸဝ်ႈမႄႈႁေႃၶမ်းႁဝ်းၵေႃႈ သင်ႇဝႆႉ။ ၼႆၵေႃႈ မႃးမဵတ်ႉတႃႇပၼ် ၸဝ်ႈမႄႈႁဝ်း ႁႂ်ႈလႆႈႁွတ်ႈထိုင်တီႈလီ၊ ၸဝ်ႈၼၢင်းႁေႃၶမ်းလူင်ႁဝ်း ဢၼ်တူၼ်ထီႉၵဝ်ႈၼေႃႈ ႁႂ်ႈလႆႈႁွတ်ႈထိုင်တီႈလီၼၼ်ႉ မိူဝ်ႈၼႆႉ တေဢဝ်တြႃးသင်ႇဝေႇၵလႄႈ မႃးႁေႃးၼႄပၼ်ၵႂႃႇ ၼႆ တၵႃႇႁဝ်းၶဝ်ၼႃႇ ထွမ်ႇဢဝ်လီလီ သီႇဢဝ်လႅင်းလႅင်း။ ၽွင်းမိူဝ်ႈၽြႃးပဵၼ်ၸဝ်ႈ တိုၵ်ႉယူႇသဝ်း တမ်ႈတီႈၵျွင်းၸေႇတဝုၼ်ႇ မိူင်းသႃႇဝတ်ႉထိၼၼ်ႉၼႆႉ ၸဝ်ႈရႁၢၼ်းၶဝ် ၼင်ႇၵၼ်ဢုပ်ႇၵၼ် တီႈၼႂ်းၵၢင်ၵျွင်းၼၼ်ႉ ၶဝ်ဢုပ်ႇၵၼ်ၼႃႇ။ ၶဝ်ဢုပ်ႇၵၼ်လွင်ႈသင်ၼႆ ဢုပ်ႇၵၼ်လွင်ႈၸဝ်ႈသိတ်ႉထၢတ်ႈဝႃႈ။ ဢုပ်ႇၵၼ်လွင်ႈသင်ၵေႃႈ ဢုပ်ႇၵၼ်လွင်ႈၸဝ်ႈသိတ်ႉထၢတ်ႈ။ ဢေႃႈ ၸဝ်ႈသိတ်ႉထၢတ်ႈၼေႃႈ ၼေႃႈ လွင်ႈၽြႃးပဵၼ်ၸဝ်ႈၼႆႉ ၸုၼ်ႉႁၢင်ႈၸုၼ်ႉႁေႃလႆႈတႄႉ လီဢၢမ်းၼႃႇ။ ႁၢင်ႈႁေႃလူင်သၢမ်လင် ပဵၼ်လုၵ်ႈၸၢႆးၸဝ်ႈၶမ်းလူင် မိူင်းၵပ်ႉပိလဝတ်ႉ။ မၼ်းၸဝ်ႈၼႆႉၵေႃႈ လႆႈၸမ်ႁေႃသၢမ်လင် တင်းၼၢင်းၸိုင်ႈမိူင်း ယသေႃးတရႃႇႁေလႄႈ ယူႇႁူမ်ႈ မီးၶီႈမီးမႆႉ ၼေႃႈ ဢမ်ႇလႆႈလိူတ်ႈ ဢမ်ႇလႆႈမႆႈ တၼ်းၼႆႉၼႄႇ ယင်းၸုၼ်ႉႁၢင်ႈႁေႃႁေလႄႈ ၵႂႃႇႁဵတ်းယသေႉ ႁၢၼ်ႉၵျၢင်ႉၵမ် ပေႃးပဵၼ်ၽြႃးၵႂႃႇၼႆ လီဢၢမ်းတႄႉယဝ်ႉႁွႆးၼႆ ၸဝ်ႈရႁၢၼ်းၶဝ်ၵူႈၵၼ်ၸိူင်ႉၼႆ လီဢၢမ်းၼႃႇၼႆဝႃႈၼႆ။ ၸွင်ႇလီဢၢမ်းဢႃႈ ဢမ်ႇလီဢၢမ်းဢႃႈ။ ၸုၼ်ႉႁၢင်ႈၸုၼ်ႉႁေႃလႆႈၼၼ်ႉ ၸွင်ႇငၢႆႈငၢႆႈဢႃႈ။ မၼ်းငၢႆႈငၢႆႈၼေႃႈ မၼ်းငၢႆႈငၢႆႈ။ ဢေႃႈ ၼေႃႈ လွင်ႈၽြႃးပဵၼ်ၸဝ်ႈ ၸုၼ်ႉၼႆႉၵႂႃႇႁဵတ်း ယသေႉ ရႁၢၼ်းတေႃႇ ပေႃးပဵၼ်ၽြႃးလႆႈၼႆ လီဢၢမ်းတႄႉ ၼဵၵ်ႉၶမပႃႇရမီႇၸဝ်ႈၼႆႉ လီဢၢမ်းၼႃႇ ဝႃႈၸိူင်ႉၼႆဝႃႈ။ ၽွင်းမိူဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ၽႅဝ်မႃးတီႈၸဝ်ႈရႁၢၼ်း ၶႂ်ႈၽြႃးပဵၼ်ၸဝ်ႈမႃးတူင်ႉၶဝ်ၸဝ်ႈ မႃးတူင်ႉတၵ်ႉၶဝ်ၸဝ်ႈၵႂႃႇ။ ၸဝ်ႈရႁၢၼ်းၶဝ်ဢိူၺ်း မိူဝ်ႈၵႆႈၼၼ်ႉ သူၸဝ်ႈဢုပ်ႇသင်ၵၼ်ၼႆ ၽြႃးပဵၼ်ၸဝ်ႈထၢမ်ဝႆႉ။ ၶဝ်ၸဝ်ႈၵေႃႈဝႃႈ ဢေႃႈ ႁဝ်းၶႃႈဢုပ်ႇၶိူဝ်း ဢၼ်ၸဝ်ႈႁဝ်း ၸုၼ်ႉႁၢင်ႈၸုၼ်ႉႁေႃၼေႃႈ ၸုၼ်ႉႁေႃလူင်ၵပ်ႉပိလဝတ်ႉလႄႈ ဢမ်ႇၵႃး ထႅင်ႈ 7 ဝၼ်းၼေႃႈ တေလႆႈပဵၼ်ၶုၼ်သၵ်ႉၵျဝတိ ဢၼ်ၼၼ်ႉၵေႃႈ ၶၢမ်ႇၸုၼ်ႉပႅတ်ႈႁေလႄႈ ၵႂႃႇႁဵတ်း ယသေႉ ရႁၢၼ်းၵျၢင်ႉၵမ်ပဵၼ်ၽြႃးၼႆ ႁဝ်းၶႃႈဢွၼ်ၵၼ်ဢၢမ်း လွင်ႈဢၼ်ၽြႃးပဵၼ်ၸဝ်ႈႁဵတ်းပဵၼ်လႄႈ ၼဵၵ်ႉၶမပႃႇရမီႇၼႆႉၶႃႈဢေႃႈ လီဢၢမ်းတႄႉတႄႉၶႃႈဢေႃႈ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈၶိုၼ်းဝႃႈ ရႁၢၼ်းၶဝ်ဢိူၺ်း ဢၼ်ၼႆႉၵဝ်ၸမ်ပဵၼ်ၽြႃးပႃႇရမီႇၵႄႇၶႅၼ်ႇဢဝ်လႄႈ မႃးၸုၼ်ႉႁၢင်ႈၸုၼ်ႉႁေႃ ၵႂႃႇႁဵတ်းယသေႉ ရႁၢၼ်း ဢၼ်ဝႃႈၼႆႉ မၼ်းလၢၵ်ႇလၢႆးသင် မၼ်းလၢၵ်ႇလၢႆးသင်ဝႃႈ ၽြႃးပဵၼ်ၸဝ်ႈဝႃႈ။ မိူဝ်ႈၽွင်းၵဝ်ၸဝ်ႈပႃႇရမီႇတိုၵ်ႉၼုမ်ႇယူႇၼၼ်ႉၵေႃႈ ၵဝ်ယၢမ်ႈၸုၼ်ႉမႃး ဢၼ်ၼၼ်ႉၶႅၼ်းလၢၵ်ႇလၢႆးယဝ်ႉ ၸဝ်ႈၶဝ်ဢိူၺ်း ၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၸဝ်ႈရႁၢၼ်းၶဝ် ဢေႃႈ ၸၢတ်ႈလႂ်ပၢၼ်လႂ် ၽြႃးပဵၼ်ၸဝ်ႈလႆႈႁဵတ်းၼဵၵ်ႉၶမပႃႇရမီႇ ၸုၼ်ႉႁၢင်ႈၸုၼ်ႉႁေႃမႃးၼၼ်ႉ ၶႃႈတပည့်ၶဝ် ၶႂ်ႈႁူႉၶႂ်ႈငိၼ်းၶႂ်ႈထွမ်ႇၶႃႈဢေႃႈ ၽြႃးပဵၼ်ၸဝ်ႈ ၶိုၼ်းႁေႃးၼႄႁဝ်းၸွင်ႇလႆႈၶႃႈ ၶႃႈတပည့်ၶဝ်ၶႂ်ႈထွမ်ႇဢေႃႈ ၼႆဝႃႈ။ ၸဝ်ႈရႁၢၼ်းၶဝ် ၶႂ်ႈႁဵတ်းသင်ၵေႃႈ သဵင်တွပ်ႇဢမ်ႇပေႃးလင် ဢမ်ႇလႆႈၵိၼ်ၶဝ်ႈမႃးႁိုဝ်တေႃႈဝႃႈ ၵမ်းမႃးလဵင်ႉၵၼ်ၼႆလႄႈ ၸဝ်ႈရႁၢၼ်းၶဝ်ၶႂ်ႈထွမ်ႇပိုၼ်းၽြႃးဝႃႈ။ ၸဝ်ႈရႁၢၼ်းၶဝ်ၶႂ်ႈထွမ်ႇပိုၼ်းၽႂ်။ ၸိူဝ်းတၵႃႇပေႃႈမႄႈၶဝ် မႃးၽႅဝ်တီႈဝတ်ႉသီႇလွၼ်ႉလူႇၼႆႉလႃႇ ၸွင်ႇၶႂ်ႈထွမ်ႇမႃး ဢမ်ႇၶႂ်ႈထွမ်ႇမႃး။ ပေႃးၶႂ်ႈထွမ်ႇၵေႃႈ တေႁေႃးၼႃႇ၊ ပေႃးဢမ်ႇၶႂ်ႈထွမ်ႇၵေႃႈ ႁဝ်းၵေႃႈယၢတ်ႇၼမ်ႉမၼ်းၼၼ်ႉၼႃႇၼေႃႈ။ ၸွင်ႇၶႂ်ႈထွမ်ႇမႃး၊ ၸွင်ႇတေတွင်းဢဝ်လီလီဢႃႈ၊ ၸွင်ႇတေသီဢဝ်လႅင်းလႅင်းဢႃႈ၊ တွင်းဢဝ်လီလီ သီဢဝ်လႅင်း ၼႆႉမၼ်းပဵၼ်တြႃးႁၢင်ႈၼႆ တြႃးသင်ႇဝေႇၵဝႃႈ။ တြႃးႁၢင်ႈၵေႃႈ တြႃးသင်ႇဝေႇၵၼႆႉၵေႃႈ လူဝ်ႇလႆႈမီးၵူႈၵေႃႉ။ တႃႇတေႁဵတ်းၵၢၼ်တြႃးၼၼ်ႉၼႆႉ ဢွၼ်ၵၼ်ဝႃႈၸွမ်းၼႆႉ သင်ႇဝေႇၵဢမ်ႇပႃး တြႃးယႃႇပေႁႃ၊ သင်ႇဝေႇၵဢမ်ႇပႃး တြႃးယႃႇပေႁႃ။ ပေႃးဢမ်ႇပႃးသင်ႇဝေႇၵၼႆႉ ယႃႇပေႁႃသင်၊ ယႃႇပေႁႃတြႃး။ ၵႂႃႇႁႃတြႃးၵေႃႈ မၼ်းလႆႈဝႃႈ ပေႃးဢမ်ႇမီးသင်ႇဝေႇၵၼႆႉၼေႃႈ။ ၸၢတ်ႈဢယေႃးၵရၸႃႇတၵၼႆႉ ၼေႃႇလွင်းၸဝ်ႈလႆႈသင်ႇဝေႇၵ၊ ၼေႃႇလွင်းၸဝ်ႈ တီႈမိူင်းပႃႇရႃႇၼသီဝႃႈ၊ မိူင်းႁၢင်ႈၵေႃႈ မိူင်းပႃႇရႃႇၼသီၼၼ်ႉၼေႃႈ၊ ၸဝ်ႈၶမ်းလူင် ၸဝ်ႈၶမ်းလူင်ပြမ်ႇမတၢတ်ႈၼၼ်ႉ ပေႃးဝႃႈၼၢင်းႁေႃၶမ်း ၸပ်းတွင်ႉပႃးသၼ်ႇထေႇ ၵိူတ်ႇလုၵ်ႈမႃး ၵိူတ်ႇမႃးလုၵ်ႈၸၢႆးၵေႃႉၼိုင်ႈ ၵေႃႉမၢႆၼိုင်ႈ ၽီယၵ်ႉၽီလူးၼႆႉ မႃးဢဝ်ၵႂႃႇၵိၼ်ပႅတ်ႈ။ ဢလူဝ်း ၶဝ်ၵေႃႈသေလၢႆ ဢမ်ႇၸၢင်ႈႁဵတ်းႁိုဝ် ၽီယၵ်ႉၽီလူးၼႆႉ မႃးဢဝ်ၵိၼ်လုၵ်ႈၸၢႆးၸဝ်ႈႁေႃၶမ်းၵႂႃႇ ႁၢႆႉၼႃႇ။ ၵိူတ်ႇမႃးထႅင်ႈၵေႃႉမၢႆသွင်ၼႆၵေႃႈ ၽီယၵ်ႉၽီလူးၼႆႉ မႃးဢဝ်ၵိၼ်ပႅတ်ႈထႅင်ႈ ၵိၼ်ၵႂႃႇသွင်ၵေႃႉယဝ်ႉၼႆ။ ၵိၼ်ၵႂႃႇလၢႆၵေႃႉဢႃႈ။ မႃးဢဝ်ၵိၼ်ၵႂႃႇ။ ပေႃးဝႃႈမႃးဢဝ်ၵိၼ်ၵႂႃႇၼႆၵေႃႈ ဢမ်ႇႁိုင်ၼၢၼ်း ၼၢင်းႁေႃၶမ်းၼႆႉ ၶိုၼ်းမႃး လုၵ်ႈမႃးထႅင်ႈၵေႃႉ။ ၸဝ်ႈႁေႃၶမ်းၵေႃႈဝႃႈ ၼၢင်းႁေႃၶမ်းၵေႃႈ ၸပ်းတွင်ႉပႃးသၼ်ႇထေႇ လုၵ်ႈၸၢႆးၵဝ်ၵေႃႉၼႆႉတႄႉ တိုၼ်းတေဢမ်ႇပၼ် ၽီလူးၽီယၵ်ႉမႃးဢဝ်ၵိၼ်။ ႁဝ်းတေထိုဝ် မူႇမၢၼ်ႈၽွင်းမိူင်းၶဝ်ၼႆႉ ၶဝ်မႃးဢုပ်ႇၵုမ်ၵၼ်ၼႆႉ ႁဵတ်းပၢင်ၵုမ်ၵၼ်ၼႆႉ လီလီငၢမ်းငၢမ်းဢႃႈ။ ၶဝ်ၸင်ႇဝႃႈ ၽီလူးဢၼ်ဝႃႈၼႆႉ မၼ်းႁႅင်းယႂ်ႇၵေႃႈယဝ်ႉ ႁဝ်းလူဝ်ႇႁဵတ်းၶွၵ်ႈလဵၵ်းလူင်ဝႆႉၼႆဝႃႈ တၵႃႇႁဝ်းၵေႃႈ ႁဵတ်းသင်ဝႆႉၵေႃႈ ႁဵတ်းၶွၵ်ႈလဵၵ်းယႂ်ႇယႂ်ႇ။ ဢဝ်ၼၢင်းႁေႃၶမ်းသႂ်ႇဝႆႉၼႂ်းၶွၵ်ႈလဵၵ်းလူင်ၼႆႉ ႁဵတ်းၵႂၢင်ႈၵႂၢင်ႈၵဝ်ၵၼ်ၼေႃႈ။ ႁဵတ်းၶွၵ်ႈလဵၵ်းလူင်ၼႆႉ ပေႃးႁဵတ်းလႄႈ ႁွင်ႉၸၢင်ႈလဵၵ်းၶဝ်မႃးသေႃႇသေႃႇႁဵတ်းၼႆႉ ၶွၵ်ႈလဵၵ်းလူင်ၼၼ်ႉ လႆႈႁဵတ်းၵႃႈၼႆႁဵတ်း 9 လိူၼ်ဝႃႈ ႁဵတ်းလၢႆလိူၼ် ၸွင်ႇတေဢၢပ်ႈယႂ်ႇ ၸွင်ႇတေဢၢပ်ႈၶၢမ်ႇ။ ဢူဝ်ႈ လဵၵ်းၵေႃႈ ဢဝ်ယႂ်ႇယႂ်ႇ ႁဵတ်းဝႆႉ ၽီလူးၵေႃႈ ဢမ်ႇၸၢင်ႈငၢမ်ႇ ၸၢင်ႈၶဝ်ႈၶႃႈၼႆ ၼႆဝႃႈ။ ပေႃးၼႆၵေႃႈ ႁဝ်းဢဝ်ၸဝ်ႈၼၢင်းႁေႃၶမ်းႁဝ်း ယူႇဝႆႉၼႂ်းၼၼ်ႉ မၼ်းၼၢင်းသၼ်ထေႇၵီႇမႃးၵေႃႈ ယူႇဝႆႉၼႂ်းၼၼ်ႉ ၵူဝ်ၽီလူးမႃးဢဝ် ႁဵတ်းၼၼ်ၼေႃႈ။ လွင်ႈၸဝ်ႈၼႆႉ လႆႈယူႇၼႂ်းၶွၵ်ႈလဵၵ်းလူင် တင်းမႄႈမၼ်း လႆႈယူႇၼႂ်းၶွၵ်ႈလဵၵ်းလူင်ၼၼ်ႉၼႃႇ။ ထိုင်တီႈဝႃႈ ၵိူတ်ႇမႃးယဝ်ႉၼႆၵေႃႈ ယူႇၼႂ်းၶွၵ်ႈၵမ်းလဵဝ်ဢႃႈႁေး။ ယူႇၵႃႈလႂ်။ ယူႇၼႂ်းၶွၵ်ႈၵမ်းလဵဝ်ဢႃႈၼႆ။ ႁဵတ်းၼၼ်ႁေၵေႃႈ ၵမ်ႈၽွင်ႈသမ်ႉဝႃႈ ၽီယၵ်ႉၽီလူးၼႆႉ ၶဝ်ၵူဝ်မႂ်ထၢၼ် ၼႆဝႃႈႁေး။ ၵူဝ်သင်ၵေႃႈ ၵူဝ်မႂ်ထၢၼ်ၼႆ ၶဝ်သမ်ႉႁဵတ်းၼႆ ဢဝ်မႂ်ထၢၼ်ၼၼ်ႉ မႃးၼုင်ႈပၼ် ၼေႃႇလွင်းၸဝ်ႈႁဝ်းဝႃႈႁေး၊ ဢဝ်မႃးမတ်ႉၵပ်းတူဝ်ဝႃႈ ၸွင်ႇတေယူႇငၢႆႈႁႃႉ ယူႇယၢပ်ႇဢႃႈ။ ပေႃးၽီလူးငိၼ်းသဵင်ၶပ်ႉၶပ်ႉၼၼ်ႉ ႁတ်းမႃးၵိၼ်လုၵ်ႈဢွၼ်ႇ ႁဵတ်းၼႆဝႃႈ။ ၸဝ်ႈၶမ်းၵေႃႈ သမ်ႉယူႇဢဝ် တွၼ်ႈထၢၼ်လူင် ဢၼ်မီးၼၢမ်ၸိူဝ်းၼၼ်ႉ မႃးမတ်ႉၸပ်းတူဝ်ၸဝ်ႈဝႆႉၼႆ။ ယူႇၼႂ်းၶွၵ်ႈၼၼ်ႉၼႆ ပေႃႈၵေႃႈ ပေႃးမႄႈတႄႉၵေႃႈ ၵိူတ်ႇမႃးၼႆ မႄႈတႄႉ ဢွၵ်ႇမႃးတၢင်းၼွၵ်ႈလႆႈ ၼေႃႇလွင်းၸဝ်ႈၼႆႉ ဢမ်ႇလႆႈဢွၵ်ႇ။ ၸွင်ႇလႆႈဢွၵ်ႇ။ ၵူဝ်သင်မႃးၵိၼ်၊ ၵူဝ်ၽီလူးမႃးၵိၼ်ၼႆႉ ဢမ်ႇလႆႈဢွၵ်ႇ ၼႂ်းထမ်ႈယူႇ ယူႇၼႂ်းၶွၵ်ႈၼၼ်ႉၼေႃႈ တီႈယူႇၼႂ်းၶွၵ်ႈလဵၵ်းၼၼ်ႉၼေႃႈ။ ၵွပ်ႈၼၼ်လႄႈ ၸိုဝ်ႈမၼ်းၸၢႆးၵေႃႈ ၸင်ႇႁွင်ႉၸိုဝ်ႈၵပ်းဝႃႈ ဢယေႃးၶရႃႉ ၼႆဝႃႈ။ ႁွင်ႉဝႃႈႁိုဝ်ၵေႃႈ ဢယေႃးၶရႃႉၼၼ်ႉ ပွင်ႇဝႃႈပဵၼ်ၶွၵ်ႈလဵၵ်း ပဵၼ်ၶွင် ထွင်ႇလဵၵ်းလူင် ၶွၵ်ႈလဵၵ်းလူင် ဢဝ်သႂ်ႇဝႆႉၼၼ်ႉၼၼ်ႉၼႆ ဢူႈၵေႃႈမႃးသွၼ်ပၼ် မၼ်းႁွင်ႉသြႃႇၵေႃႈမႃးသွၼ်ပၼ် ပေႇတၢင်ႇႁိုဝ် ၵႃႇလႃႇႁိုဝ် တင်းမေႃ 18 ပိူင်ၼႆႉ လႆႈယူႇၼႂ်းၶွၵ်ႈလဵၵ်း ဢေႇ သွၼ်ၵူၺ်းဝႃႈၼႆ ဢမ်ႇလႆႈဢွၵ်ႇႁႂ်ႈပွၵ်ႈဝႃႈ။ ၵိူတ်ႇမႃးၵေႃႈ လႆႈတူၵ်းၶွၵ်ႈၵမ်းလဵဝ်ဢႃႈၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းမၢင်ၵေႃႉၵေႃႈ ၵိူတ်ႇမႃးတူၵ်းၶွၵ်ႈၵေႃႈမီးဢႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ၼေႃႈ။ ပေႃးဝႃႈမႄႈမၼ်းၼၼ်ႉ မီးတၢင်းၽိတ်း သမ်ႉပုမ်လူင်ဝႆႉၼႆၵေႃႈ လုၵ်ႈဢွၼ်ႇၼႆႉၵေႃႈ လႆႈၵႂႃႇၵိူတ်ႇၼႂ်းၶွၵ်ႈၵေႃႈ လုၵ်ႈဢွၼ်ႇၵေႃႈ လႆႈတူၵ်းၶွၵ်ႈၵေႃႈမီး ပဵၼ်လုၵ်ႈလႅင်တူၵ်းၶွၵ်ႈၵေႃႈမီး မိူင်းထႆးၵေႃႈမီး မိူင်းမၢၼ်ႈၵေႃႈမီး ၼႂ်းလုၵ်ႈၵမ်ႇၽႃႇၵေႃႈမီးဢႃႈ။ လုၵ်ႈဢွၼ်ႇတူၵ်းၶွၵ်ႈၼႆႉ ႁဝ်းၸဝ်ႈၶဝ် ယၢမ်ႈၶဝ်ႈလႄႇတူၺ်းၼႂ်းၶွၵ်ႈၼၼ်ႉၼႃႇ ႁၼ်လုၵ်ႈဢွၼ်ႇလႅင်ၵေႃႈမီး လုၵ်ႈဢွၼ်ႇလဵၵ်ႉလဵၵ်ႉၵေႃႈမီး ယၢင်ႇၶဝ်ၸိူဝ်းၼႆႉ မႄႈၶဝ်တူၵ်းၶွၵ်ႈလႄႈ ၶဝ်ဢမ်ႇၽၢတ်ႇမႄႈၶဝ်လႄႈ ၶဝ်ၵေႃႈလႆႈမႃးယူႇၸွမ်းမႄႈၶဝ်ၼႂ်းၶွၵ်ႈၼႆႉ ၶဝ်မီးဝူတ်ႈၵေႃႈလႆႈဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႇလွင်းၸဝ်ႈၼႆႉၵေႃႈ ပေႃႈမၼ်းႁၵ်ႉမၼ်းၼႃႇ ၵူဝ်ၽီယၵ်ႉၽီလူးမႃးၵိၼ်လႄႈ သႂ်ႇၼႂ်းၶွၵ်ႈဝႆႉၼႆ မၼ်းၸဝ်ႈ မၼ်းၸၢႆး လႆႈယူႇမႃးလၢႆပီၼႆ 16 ပီဝႃႈ တၵႃႇႁဝ်းၶဝ်ဝႃႈ တူၺ်းလူး လၢႆပီ။ ပိူၼ်ႈၵႂႃႇပွႆးၵေႃႈ မၼ်းၸဝ်ႈဢမ်ႇလႆႈၵႂႃႇ။ ၸွင်ႇလႆႈၵႂႃႇ၊ ၸွင်ႇလႆႈဢွၵ်ႇၶွၵ်ႈသေပွၵ်ႈ၊ ဢမ်ႇလႆႈဢွၵ်ႇသေပွၵ်ႈ။ ပိၺ်ႇၺႃႇဢတ်ႉထရႃႉ 18 ပိူင်ၵေႃႈ မၼ်းၸၢႆးၵတ်ႉၶႅၼ်ႇၼႃႇ ၵူႈၸိူဝ်ႉၵူႈမဵဝ်း သွၼ်ပၼ်မၼ်းၼႂ်းၶွၵ်ႈၼၼ်ႉၼေႃႈ။ ၵေႃႈတေပဵၼ်ၶွၵ်ႈယႂ်ႇၶွၵ်ႈလူင်ဝႆႉၵေႃႈၵႃႈ ၽီလူးၵေႃႈဢမ်ႇၸၢင်ႈမႃးငၢင်ႈႁေၵေႃႈ ၽီလူးၵေႃႈဢမ်ႇၸၢင်ႈမႃးဢဝ်ၵိၼ် ထိုင်တီႈဝႃႈ ၼေႃႇလွင်းၸဝ်ႈႁဝ်းလႆႈမႃး ဢႃႇယု 16 ပဵၼ်မၢဝ်ႇမႃးယဝ်ႉၼႆ ပေႃႈမၼ်းၵေႃႈတမ်းၸႂ်ယဝ်ႉ ၵမ်းၼႆႉတႄႉ ဢၼ်ႁဝ်းဢဝ်မႂ်ထၢၼ်လူင် ဝဵၼ်းႁေႃႇလုၵ်ႈၸၢႆးၵဝ်ၼၼ်ႉၵေႃႈ လိတ်ႈပႅတ်ႈႁေလႄႈ ၼႆ တူၺ်း လႆႈႁေႃႇမႂ်ထၢၼ် ပေႃးထၢၼ်ၶဝ်ႈတူမ်ႈၵူၺ်ႈၼၼ်ႉၼႃႇ 16 ပီ လၢႆပီ တေယူႇငၢႆႈႁႃႉ ယူႇယၢပ်ႇဢႃႈ။ ဢမ်ႇၸၢင်ႈႁဵတ်းႁိုဝ်လႄႈ ပိူၼ်ႈၵေႃႈၸႂ်ႉၼုင်ႈၵေႃႈ မၼ်းၵေႃႈလႆႈဢဝ်ၵၢပ်ႇလူင်ၼၼ်ႉ ႁေႃႇတူဝ်မၼ်းၼႃႇ ႁဵတ်းဝႃႈ ၽီယၵ်ႉမၢတ်ႈမႃးၵိၼ်ဝႃႈႁေ ၵူၼ်းမိူဝ်ႈၵွၼ်ႇယူႇမႃးၸိူင်ႉၼၼ်ဢေႃႈ။ ယဝ်ႉ ႁဵတ်းၼၼ်ၵေႃႈ ထိုင်မႃး 16 တဵမ်ယဝ်ႉၵေႃႈ ပူတ်းပႅတ်ႈလႆႈယဝ်ႉၼႆ မၼ်းၼုင်ႈဢၢပ်ႇၼမ်ႉႁွမ်ၼၢမ်ႇသႃႇပၼ်မၼ်း ၼမ်ႉမင်ႇၵလႃႇဢၢပ်ႇပၼ်မၼ်းၸၢႆး ပေႃႈၸဝ်ႈႁေႃၶမ်းၼႆႉ တေဢဝ်ၼေႃႇလွင်းၸဝ်ႈဢယေႃးၶရႃႉၼႆႉ ႁဵတ်းပဵၼ်ၸဝ်ႈၼင်ႈမိူင်းဝႃႈ ႁဵတ်းပဵၼ်ၸဝ်ႈႁေႃၶမ်းဝႃႈ တေႁဵတ်းပဵၼ်သင် ပိူၼ်ႈၵေႃႈမႃးဢၢပ်ႇၼမ်ႉႁွမ်ၼၢမ်ႇသႃႇ မီးလၢႆးၶူဝ်းမႂ်ႇလဵင်းမႂ်ႇ ဢူဝ်း သႂ်ႇပၼ်ၶူဝ်းပူ ၶူဝ်းပူၶူဝ်းၽေးၵေႃႈမႄႈ ဢလူဝ်း ၽႂ်မႃးတူၺ်းၵေႃႈ ၼေႃႇလွင်းၸဝ်ႈၼႆႉ ႁၢင်ႈလီတႄႉ ႁၢင်ႈလီတႄႉ ႁၢင်ႈငၢမ်းတႄႉ ၵိုင်ႇတၢင်ႇပဵၼ်ၸဝ်ႈမိူင်းႁဝ်းယဝ်ႉႁေ ၼႆ ၵူၼ်းတင်းဝၢၼ်ႈတင်းမိူင်းၵေႃႈ ဢွၼ်ၵၼ်မႃး ဝၼ်းပွႆးတေဢၢပ်ႇႁေႃၼႆႉၼႆႉ ဝႃႈၽႅဝ်မႃးၵေႃႈ ၶဝ်မႃးတၢင်ႇသႂ်ႇၼိူဝ်ဝေႃး ႁၢမ်လူင်းမႃးဝႆႉ မႃးဝႆႉတီႈပလၢင်ႇလူင် တေမႃးႁဵတ်းပဵၼ်ၽိသေၵၼၼ်ႉၼႃႇ တေမႃးမျွၵ်ႈပဵၼ်ၸဝ်ႈႁေႃၶမ်းဢၼ်ဝႃႈၼၼ်ႉ ၼေႃႇလွင်းၸဝ်ႈႁဝ်းဝႃႈ ပေႃႈဢိူၺ်း ၶႃႈဝၢၼ်ႈၵူၼ်းမိူင်းၶဝ်ဢိူၺ်း၊ ပေႃႈႁေႃၶမ်းဢိူၺ်း မႄႈႁေႃၶမ်းဢိူၺ်း၊ ၽူႈမူးမၢတ်ႈၽွင်းမိူင်းၶဝ်ဢိူၺ်း၊ ၶႃႈဝၢၼ်ႈၵူၼ်းမိူင်းၶဝ်ဢိူၺ်း၊ ႁဝ်းၸဝ်ႈဢမ်ႇၶႂ်ႈႁဵတ်းၸဝ်ႈႁေႃၶမ်း။ ၵၢင်ၸႂ်မၼ်းၸဝ်ႈ ၸွင်ႇၶႂ်ႈႁဵတ်းၸဝ်ႈႁေႃၶမ်း။ ဢလူဝ်း လုၵ်ႈဢိူၺ်း လူဝ်ႇႁဵတ်းဢိူဝ်ႈ၊ ပေႃးဢမ်ႇႁဵတ်းၼႆ ဢမ်ႇမီးၽႂ်ဝူတ်ႈဢူႈႁဝ်းလူး။ လုၵ်ႈၸၢႆးၵဝ်တေလႆႈသိုပ်ႇ ဢဝ်ပဵၼ်ၸဝ်ႈႁေႃၶမ်း ၼင်ႈဝၢၼ်ႈၼင်ႈမိူင်းၼႆယဝ်ႉ။ ၶႃႈဝၢၼ်ႈၵူၼ်းမိူင်းၵေႃႈ ဢိူဝ်ႈ ၸဝ်ႈႁဝ်းလူဝ်ႇတူၺ်းထိုင်ႁဝ်းႁေ ႁဵတ်းပဵၼ်ၸဝ်ႈႁေႃၶမ်းဢိူဝ်ႈ။ ႁဝ်းဢမ်ႇၶႂ်ႈႁဵတ်း၊ ႁဝ်းပဵၼ်ၵူၼ်းမႃးၸၢတ်ႈၼႆႉ ႁဝ်းလႆႈသင်ႇဝေႇၵၼႆယဝ်ႉဝႃႈ။ လႆႈသင်ၵေႃႈ သင်ႇဝေႇၵၼႆႉ ႁဝ်းလႆႈသင်ႇဝေႇၵၼႆယဝ်ႉ။ တူၺ်းလူး ႁဝ်းၼႆႉ လႆႈယူႇၼႂ်းၶွၵ်ႈ ၵူင်တွင်ႉမႄႈႁဝ်းမႃးၼႆႉ 10 လိူၼ်ဢေႃႈ ဝႃႈၼႆ။ ယူႇၼႂ်း သူၵဝ်ႁဝ်းၵေႃႈၼေႃႈ ယူႇၼႂ်းၶွၵ်ႈၵူင်တွင်ႉမႄႈၽႂ်မႄႈမႃးၼႆႉ 9 လိူၼ် 10 လိူၼ် ၸွင်ႇလႆႈယူႇမႃး။ ဢၼ်ၼၼ်ႉၵေႃႈ ပဵၼ်ၸႃႇတိတုၵ်ႉၶ ပဵၼ်တၢင်းတုၵ်ႉၶလိူင်ႈဢေႃႈ ၼႆၼေႃႈ။ လွင်းၸဝ်ႈႁေႃးတြႃးၵႃႈမႄႈ 16 ၶူပ်ႇၼႆႉ ႁေႃးတြႃး လၢႆၶူပ်ႇ။ ႁဝ်းလႆႈယူႇၼႂ်းၵူင်တွင်ႉမႄႈမႃးၼႆႉ ၵႅပ်ႈၵႅပ်ႈၶၼ်ၵိၼ်ၶၼ်ၸႂ် ၼိူဝ်ၵေႃႉႁူဝ်ၵေႃႈ တဵင်ႇဝႆႉၼဵင်ႈထူင်ၶဝ်ႈမႄႈႁဝ်း၊ ၽၢႆႇတႂ်ႈၵေႃႈ ၼင်ႈဝႆႉၼိူဝ်ထူင်ၶီႈႁႃႇမႄႈႁဝ်း၊ သႂ်ႇၶူတ်ႉသႂ်ႇလၢႆးၵေႃႈ ၶဵၼ်ဝဵၼ်းဝႆႉႁေၵေႃႈ ၶူတ်ႉဢလွင်ႈၵွင်ႈယူႇၼႂ်းတွင်ႉၼၼ်ႉ 10 လိူၼ်ဢေႃႈ ႁဝ်းလႆႈယူႇၼႂ်းၶွၵ်ႈ။ ၵိူတ်ႇဢွၵ်ႇတွင်ႉမႄႈႁဝ်းမႃး ၵိူတ်ႇဢွၵ်ႇၸၢၵ်ႇတွင်ႉမႄႈႁဝ်းမႃးၵေႃႈ ႁဝ်းသမ်ႉလႆႈမႃးယူႇၼႂ်းၶွၵ်ႈလဵၵ်းလူင်ၼႆႉ လၢႆပီ 16 ပီဢေႃႈ။ လိူဝ်သေၼႆႉဢမ်ႇၵႃး ႁဝ်းသမ်ႉတေလႆႈယူႇၼႂ်းၶွၵ်ႈသမ်ႇသရႃႇၼႆႉ ထႅင်ႈလၢႆၸၢတ်ႈလၢႆပၢၼ်ၵွၼ်ႇ။ ႁဝ်းၼႆႉဢမ်ႇဢွၵ်ႇလွတ်ႈလႆႈၶွၵ်ႈလူင် ၸွင်ႇဢွၵ်ႇလႆႈဢႃႈ။ လုၵ်ႈၸၢႆးသင်ႇဝေႇၵၼႆႉ ပေႃႈဢိူၺ်း လုၵ်ႈၸၢႆး ၶႂ်ႈၵႂႃႇႁဵတ်း ယသေႉယႁၢၼ်းၼႆႉ ၵျၢင်ႉၵမ်ၵၢၼ်တြႃးၶႃႈဢေႃႈ၊ ဢမ်ႇၶႂ်ႈၼင်ႈဝၢၼ်ႈၼင်ႈမိူင်းၶႃႈ ဝႃႈၼႆပေႃႈမၼ်း။ ပေႃႈမၼ်းၼႆႉ ဢမ်ႇၶႂ်ႈၽွမ်ႉ။ မၼ်းၵေႃႈ ၸိူင်ႉၼင်ႇၶႃႈလုၵ်ႈႁၼ်ထိုင်ၼၼ်ႉ ပေႃႈၶဝ်ဢိူၺ်း ၼႂ်းလေႃးၵၼႆႉ ဢမ်ႇမၼ်ႈၵိုမ်း၊ ၸွင်ႇမၼ်ႈၵိုမ်းဢႃႈ။ မၼ်ႈၵိုမ်းသေမဵဝ်းဝႃႈ။ လုၵ်ႈဢွၼ်ႇ ဢႃႇယု 16 ၶူပ်ႇႁေလႄႈ ဢၼ်မၼ်းႁၼ်ၼၼ်ႉၼႆႉ မၼ်းဢဝ်ႁဵတ်းပဵၼ်တြႃးမူတ်းမူတ်းဢႃႈ။ တၵႃႇၶဝ်လီဢၢမ်းဢႃႈ။ ၺၢၼ်ႇၼေႃႇလွင်းၽြႃးပဵၼ်ၸဝ်ႈ မိူဝ်ႈပိုၵ်းပၢၼ်တိုၵ်ႉၼုမ်ႇၼၼ်ႉ ပႃႇရမီႇတိုၵ်ႉၼုမ်ႇၼၼ်ႉၼႆႉ မၼ်းၸဝ်ႈႁၼ်ထိုင်ၸိူင်ႉႁိုဝ်၊ မၼ်းၸဝ်ႈႁၼ်ဝႃႈ ၼေႃႈ တၵႃႇပေႃႈမႄႈၶဝ် ၸွင်ႇယၢမ်ႈႁၼ်မွၵ်ႇၵုမ်ႇ၊ ၸွင်ႇယၢမ်ႈႁၼ်မွၵ်ႇၵုမ်ႇ။ ၸိူဝ်းဢမ်ႇတၵ်ႉသဵင်တႄႉ ၶိမ်ႇယၢမ်ႈႁၼ်ယူႇ။ ၸွင်ႇယၢမ်ႈႁၼ်မွၵ်ႇၵုမ်ႇ။ မီးၵႃႈတႂ်ႈႁႃႉ မီးၵႃႈၼိူဝ်ႁႃႉ။ ၸွင်ႇမၼ်းယူႇႁိုင်၊ ယူႇႁိုင် မႃးမီးႁႄႉၵမ်းၵေႃႈ ပေႃးလူမ်းပဝ်ႇလူမ်းထွင်းၼႆ ၸွင်ႇႁၢႆၵႂႃႇပႅတ်ႈ။ ၼေႃႇလွင်းၸဝ်ႈႁၼ်ဢၼ်ၼၼ်ႉၼႆႉ မၢႆၼိုင်ႈ မၼ်းတႅင်ႈၼႂ်းဢုပမႃႇ တြႃးမၼ်းၸဝ်ႈႁေႃးၵႂႃႇ 24 ႁူဝ်။ မၢႆၼိုင်ႈ မၼ်းၸဝ်ႈတႅင်ႈဝႃႈၸိူင်ႉႁိုဝ်ၼႆ မိူၼ်မွၵ်ႇၵုမ်ႇၼႆႉ ပိဝ်ၵႂႃႇ ၼေႃႈ ၶၼ်ႇထႃႇႁဝ်းၵေႃႈ မၼ်းၵေႃႈၵႂႃႇၸိူင်ႉၼၼ်ဢေႃႈ။ မွၵ်ႇၵုမ်ႇၼႆႉ ပေႃးပိဝ်ၵႂႃႇၵေႃႈ ၵမ်ႉမႃးၵေႃႈႁၢႆယဝ်ႉ။ ၸွင်ႇႁၢႆဢမ်ႇႁၢႆ။ သူၵေႃႈ ႁဝ်းဝႃႈမီးတူဝ်ၶၼ်ႇထႃႇၼႆႉၵေႃႈ ႁဝ်းၵေႃႈဢမ်ႇယူႇႁိုင်။ မႃးၽႅဝ်ထိုင်တီႈၼႂ်းမိူင်းၵူၼ်းၼႆႉၼႆၵေႃႈ ဢမ်ႇပေႃးႁိုင်ၵေႃႈ ၵႂႃႇသွႆးသွႆး ၵႂႃႇသွႆးသွႆး ႁင်းၽႂ်ႁင်းမၼ်းယဝ်ႉ။ ၸွင်ႇလွတ်ႈသေၵေႃႉ။ ၸိူဝ်းဢၼ်လဵၵ်ႉသေႁဝ်းၵႂႃႇ တၢႆၵႂႃႇ မီးလၢႆၵေႃႉယဝ်ႉ။ ၸွင်ႇဢၢၼ်ႇလႆႈ။ ဢၼ်ႁဝ်းမိူၼ်ၵၼ်ၸိူဝ်းၼၼ်ႉၼႃႇ တၢႆၵႂႃႇမီးလၢႆၵေႃႉ ၸွင်ႇဢၢၼ်ႇလႆႈ။ ဢမ်ႇဢၢၼ်ႇလႆႈ။ ဢၼ်ယႂ်ႇသေႁဝ်း ထဝ်ႈသေႁဝ်း တၢႆၵႂႃႇတႄႉ ၵၼ်ႁႃတီႈဝႃႈဢမ်ႇမီးဢဝ်ၼေႃႈ။ လွင်းၸဝ်ႈဢဝ်မွၵ်ႇၵုမ်ႇၼႆႉ တႅၵ်ႈၼႄဝႆႉဝႃႈ တူၺ်းၵႂၢမ်းဝၵ်းမၼ်းၼေႃႈ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းတၢႆယဝ်ႉ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ။ သူၵေႃႈဝႃႈ ၵိူတ်ႇပဵၼ်ၵူၼ်းမုၼ်းၼႃႇ ပဵၼ်ၼင်ႇ ၸႃႇတိ ပိတ်ႉသယႃႇ ၸရႃႇ မရၼႃႇ ပေႃးၵိူတ်ႇမႃးၼႆၵေႃႈ တူဝ်ၶၼ်ႇထႃႇႁဝ်းၼႆႉ ၵႂႃႇၸူးတၢင်းထဝ်ႈ ၵႂႃႇၸူးတၢင်းတၢႆတိၵ်းတိၵ်း။ ၸွင်ႇၵႂႃႇဢမ်ႇၵႂႃႇ။ ႁဝ်းသႂ်ႇၵႄးႁူၼ်လင်ၸွင်ႇလႆႈ။ ၵ ၵေႃႈ ဢမ်ႇၶႂ်ႈၵႂႃႇၸူးတၢင်းထဝ်ႈ သႂ်ႇၵႄးႁူၼ်လင်ၵႃႈၼႆ မၼ်းပဵၼ်လူတ်ႉပဵၼ်ၵႃးတႄႉ သႂ်ႇၵႄးႁူၼ်လင် ထွႆလင်လႆႈဢေႃႈ။ ဢမ်ႇၶႂ်ႈထဝ်ႈၼႆ ထွႆလင်ၸွင်ႇတေလႆႈ။ မၼ်းဝႃႈ ၼေႃႇလွင်းၸဝ်ႈဝႃႈ ဢေႃႈ တူဝ်ၶၼ်ႇထႃႇၼႆႉ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ ၵႂႃႇၸူးတၢင်းထဝ်ႈတၢင်းတၢႆ တိၵ်းတိၵ်း ပေႃႈဢိူၺ်း။ တူဝ်ၶၼ်ႇထႃႇလုၵ်ႈလႄႈသင် တူဝ်ၶၼ်ႇထႃႇပေႃႈလႄႈသင် တူဝ်ၶၼ်ႇထႃႇၸဝ်ႈႁေႃၶမ်း ၼၢင်းႁေႃၶမ်းလႄႈသင် ၵႂႃႇၸူးတၢင်းတၢႆ တိၵ်းတိၵ်း ႁဝ်းဢမ်ႇလွတ်ႈတၢင်းတၢႆ။ ၵွပ်ႈၼႆလႄႈ ၼင်ႇႁိုဝ်တေလွတ်ႈတၢင်းတၢႆၼၼ်ႉ ၸဝ်ႈလုၵ်ႈ ၶႂ်ႈၵႂႃႇႁဵတ်းယႃႇသေႇယႃႇႁၢၼ်း ႁႃတြႃးဢိူဝ်ႈ ပေႃႈဢိူၺ်း။ လိူဝ်သေၼႆႉ ဢမ်ႇၵႃးဝႃႈ မၢႆသွင် ၼေႃႇလွင်းၸဝ်ႈႁၼ်သင်ထႅင်ႈၼႆ မၼ်းၸဝ်ႈႁၼ် ၵူၼ်းသိုၵ်းၶဝ် ၶုၼ်သိုၵ်းႁတ်းႁၢၼ်ၼႆႉ မီးၼႂ်းသိုၵ်းၼႆႉ ၸွင်ႇမီး မီး။ ၶုၼ်သိုၵ်းႁတ်းႁၢၼ်ၶဝ်ၼႆႉ ၵႂႃႇတိုၵ်းသိုၵ်းဢေႇ ဢွင်ႇပေႉလႆႈပိူၼ်ႈၼႃႇ။ ၸဝ်ႈႁေႃၶမ်းလူင်ၸိူဝ်းၼႆႉ မၢင်ၸိူဝ်းၵေႃႈ ဢူဝ်း ၶဝ်တိုၵ်းသိုၵ်းၶႅၼ်းၼႃႇ မိူၼ်ၸဝ်ႈႁေႃၶမ်းဢသေႃးၵလူင်ၸိူဝ်းၼႆႉ ၶဝ်တိုၵ်းသိုၵ်းၼႆႉ ပေႉပုၼ်ႈပိူၼ်ႈသေႇသေႇလႄႈ ၵူၺ်းၵႃႈ ၸဝ်ႈႁေႃၶမ်းၸိူဝ်းၼႆႉ တိုၵ်းသိုၵ်းဢေႇ ပေႉပိူၼ်ႈတၢၼ်ႇႁိုဝ်ၵေႃႈယဝ်ႉ ၶဝ်ၸဝ်ႈၼႆႉ တိုၵ်းသိုၵ်းၶႅၼ်းတၢၼ်ႇႁိုဝ်ၵေႃႈ ဢမ်ႇတိုၵ်းပေႉလႆႈၶုၼ်တၢႆ ဝႃႈၼႆ။ ၸွင်ႇတိုၵ်းပေႉလႆႈ။ ဢလူဝ်း ၶုၼ်သိုၵ်းတူဝ်ၼႆႉ ႁူဝ်ၵမ်ႇၽႃႇလူင်ၼႆႉ ၼေႃႈ။ ဢလူဝ်း ၵူႈၸဝ်ႈၵူႈပႃး ပႃးၸဵမ်ၸဝ်ႈၼရေးသုၼ်ၶဝ် ပႃးၸဵမ်ၸဝ်ႈႁေႃၶမ်း မိူင်းတႆး မိူင်းထႆး မိူင်းမၢၼ်ႈ မိူင်းၶႄႇ မိူင်းၸဝ်ႈဝူင်ႉလူင် ပႃးၸဵမ်ႁိတ်ႉတလႃႇၶဝ် ၼပိုလီးယၢၼ်ႇၶဝ် မိူင်းဝၼ်းတူၵ်း ဢလူဝ်း ၶဝ်ၸဝ်ႈတိုၵ်းသိုၵ်းၶႅၼ်းၼႃႇယဝ်ႉ။ ၵူၺ်းၵႃႈ ၶဝ်ၼၼ်ႉ ဢမ်ႇတိုၵ်းပေႉလႆႈၶုၼ်တၢႆ ဝႃႈ ၼေႃႇလွင်းၸဝ်ႈႁၼ်ထိုင်ဢိူဝ်ႈ။ ၶုၼ်တိုၵ်းသိုၵ်းၶႅၼ်းတၢၼ်ႇႁိုဝ်ၶႅၼ်း ၸွင်ႇတေတိုၵ်းပေႉလႆႈၶုၼ်တၢႆဢႃႈ။ ဢမ်ႇလႆႈ။ ဢွၼ်ၵၼ်ဝႃႈၸွမ်း ၶုၼ်ႁၢၼ်ႁတ်းတိုၵ်း ဢွင်ႇပေႉသိုၵ်း ဢမ်ႇတိုၵ်းလႆႈၶုၼ်တၢႆ။ ၶုၼ်ႁၢၼ်ႁတ်းတိုၵ်း ဢွင်ႇပေႉသိုၵ်း ဢမ်ႇတိုၵ်းလႆႈၶုၼ်တၢႆ။ ပေႃႈဢိူၺ်း ၽႂ်ၵေႃႈဢမ်ႇတိုၵ်းပေႉလႆႈၶုၼ်တၢႆၼႆႉၼႃႇ၊ ႁဝ်းၸိူဝ်းၼႆႉၵေႃႈဢမ်ႇတိုၵ်းပေႉလႆႈ။ ၵွပ်ႈၼႆလႄႈ မိူဝ်ႈတၢင်းတၢႆပႆႇထိုင်ၼႆႉ လုၵ်ႈၶႂ်ႈၵႂႃႇႁဵတ်းၵၢၼ်တြႃးဢေႃႈပေႃႈ။ ၵွပ်ႈၼႆလႄႈ လုၵ်ႈဢမ်ႇၶႂ်ႈႁပ်ႉႁၢင်ႈႁေႃၼႆ။ ၵမ်းၼႆႉ ၼေႃႇလွင်းၸဝ်ႈၶိုၼ်းဝႃႈထႅင်ႈမၢႆသၢမ်၊ မၼ်းၸဝ်ႈယူႇၼႂ်းၶွၵ်ႈ 16 ပီလႄႈ ဝူၼ်ႉဢွၵ်ႇႁင်းၵူၺ်းမၼ်းၸဝ်ႈဢၼ်ၼႆႉ ၼေႃႈ၊ ဝူၼ်ႉဢွၵ်ႇၸိူင်ႉႁိုဝ်ၼႆဝႃႈ တူဝ်ၶၼ်ႇထႃႇႁဝ်းၼႆႉၵေႃႈ သမ်ႉမိူၼ်ၸိူင်ႉႁိုဝ်ၼႆ မိူဝ်ႈၵွၼ်ႇၼၼ်ႉၵေႃႈ တီႈၶွၵ်ႈႁိမ်းမၼ်းယူႇၼၼ်ႉၵေႃႈ ပိူၼ်ႈၼႆႉမႃးဢိတ်ႇပွႆႇႁိုဝ်ဢမ်ႇႁူႉ။ တၵႃႇႁဝ်းၶဝ် ၸိူဝ်းယူႇမိူင်းတႆးၵမ်ႈၽွင်ႈ တေယၢမ်ႈႁၼ်ယူႇ ၽဵၼ်ႇဢိတ်ႇဢွႆႈၼႆ ၸွင်ႇယၢမ်ႈႁၼ်။ ၵဝ်ႉဢိတ်ႇဢွႆႈ ၽဵၼ်ႇဢိတ်ႇဢွႆႈၼၼ်ႉဢိူဝ်ႈ မၼ်းၸဝ်ႈႁၼ်ဢၼ်ၼၼ်ႉ။ ဢေႃႈ တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်းမိူၼ်လႅမ်ဢွႆႈလႄႈ ပေႃးၶဝ်ႈၵႂႃႇၸူးၼႂ်းၽဵၼ်ႇဢိတ်ႇဢွႆႈၼၼ်ႉၼႃႇ မၼ်းတေၸၼ်ၼႆဢိတ်ႇၵႂႃႇတိၵ်းတိၵ်း ၼမ်ႉဢွႆႈၵေႃႈလၼ်ႇယူႇထတ်းထတ်း တူဝ်ၶၼ်ႇထႃႇႁဝ်းၵေႃႈ လၼ်ႇၶဝ်ႈၸူးၶုၼ်တၢႆၸိူင်ႉၼၼ်ယဝ်ႉ ဢမ်ႇလွတ်ႈလႆႈဝႃႈ။ မၼ်းၸဝ်ႈ ၼေႃႇလွင်းၸဝ်ႈ ဢႃႇယု 16 လႄႈ ႁၼ်ထိုင်ဢၼ်ၼႆႉ လီဢၢမ်း ၺၢၼ်ႇတၢင်းႁၼ်ထိုင် ၸဝ်ႈမိူဝ်ႈပႃႇရမီႇတိုၵ်ႉၼုမ်ႇၼၼ်ႉၼေႃႈ ၸွင်ႇလီဢၢမ်းဢႃႈ ဢမ်ႇလီဢၢမ်းဢႃႈ။ ၵွပ်ႈၼႆ မၢႆသၢမ်ၼႆႉ ဝႃႈၸွမ်းလႄႈ မိူၼ်ၽဵၼ်ႇဢိတ်ႇဢွႆႈ ဢမ်ႇမွႆႈမွႆႈ လႆႈၶွႆႈၸူးၶုၼ်တၢႆ။ မိူၼ်ၽဵၼ်ႇဢိတ်ႇဢွႆႈ ဢမ်ႇမွႆႈမွႆႈ လႆႈၶွႆႈၸူးၶုၼ်တၢႆ။ သူၵေႃႈ ႁဝ်းၵေႃႈ ပေႃးဝႃႈၶဝ်ႈၵႂႃႇၼႂ်းၸၢၵ်ႈယၢၼ်းတႄႉ ၽဵၼ်ႇလူင်ဢိတ်ႇဢွႆႈၼၼ်ႉ တင်းသွင်ၽၢႆႇ တုမ်တႂ်ႈတုမ်ၼိူဝ် ပၼ်ႇႁႂ်ႈပေႃးဢွႆႈၼႆႉ ဢႄႇလွႆႈဢွႆႈၼႆႉ ၶဝ်ႈၵႂႃႇၼႂ်းမၼ်းၼႆၵေႃႈ ၸၼ်ၼႆႉ ဢိတ်ႇၵႂႃႇတိၵ်းတိၵ်း တူဝ်ၶၼ်ႇထႃႇၵေႃႈ မိူၼ်ၼၼ်ၼေႃႈ ၵႂႃႇၸူးတၢင်းတၢႆ။ ၵွပ်ႈၼၼ်လႄႈ ပေႃႈဢိူၺ်း လုၵ်ႈၼႆႉ ဢမ်ႇၶႂ်ႈၼင်ႈႁေႃ ၶႂ်ႈၵႂႃႇႁႃၵၢၼ်ဢွၵ်ႇမုၼ်းပူၼ်ႉလွတ်ႈဢဝ်ပေႃႈ။ ၸႂ်ႈႁႃႉ။ ၶုၼ်သိုၵ်း ၼေႃႇလွင်းၸဝ်ႈ ႁၼ်ထႅင်ႈဢၼ်ၼိုင်ႈ။ မိူဝ်ႈပၢၼ်ၶဝ်ၸဝ်ႈၵေႃႈ မၼ်းၵေႃႈတေမီးလွင်ႈတိုၵ်းသိုၵ်းၵၼ်ၸိူင်ႉၼႆ တေယၢမ်ႈငိၼ်း မၼ်းယၢမ်ႈသွၼ်ၼႂ်း လိၵ်ႈၼႂ်းထမ်း ဢတ်ႉထရသ 18 ပိူင်ၼၼ်ႉလႄႈ ၼေႃႇလွင်းၸဝ်ႈ ယၢမ်ႈႁဵၼ်းသွၼ်ဝႆႉ။ မၢင်ပွၵ်ႈမၢင်လႂ်ၼႆႉ ၸဝ်ႈႁေႃၶမ်းၼႆႉ တိုၵ်းပိူၼ်ႈဢွင်ႇပေႉယူႇ၊ ၵူၺ်းၵႃႈ မၢင်ပွၵ်ႈၵေႃႈ ပိူၼ်ႈသမ်ႉဝႅတ်ႉလွမ်ႉ ၸဝ်ႈႁေႃၶမ်းဝႆႉ မဵဝ်းၼၼ်ႉ ၸွင်ႇမီး။ ပေႃးပိူၼ်ႈဝႅတ်ႉလွမ်ႉဝႆႉၸိူင်ႉၼႆ ၸဝ်ႈႁေႃၶမ်းၼႆႉ လႆႈဢဝ်သိုၵ်းၵတ်ႉၶႅၼ်ႇမၼ်းၸဝ်ႈႁေလႄႈ ႁႄႉၵင်ႈတူဝ်မၼ်းၸဝ်ႈ လီလီငၢမ်းငၢမ်းႁေလႄႈ ဢွၵ်ႇပၢႆႈၼႂ်းၵႄႈၽုင်သိုၵ်း ပိူၼ်ႈႁႄႉဝႆႉဝႅတ်ႉဝႆႉၼၼ်ႉဢေႃႈ။ ဢၼ်ၼႆႉၵေႃႈမီးဝႃႈ မိူဝ်ႈၵွၼ်ႇၼႆႉၼေႃႈ။ တပႄးတၢမ်းၸႂ် ဢၼ်ၵတ်ႉၶႅၼ်ႇၸိူဝ်းၼၼ်ႉ မၼ်းလွမ်ႉႁွပ်ႈၸဝ်ႈႁေႃၶမ်းႁေ ဢဝ်ၸႃႉ တပ်ႉမႃႉႁိုဝ် တပ်ႉၵူၼ်းႁိုဝ် မၼ်းလွမ်ႉႁေ လီလီငၢမ်း ၽၼ်းတိုၵ်းပိူၼ်ႈႁေ ထွၵ်ႇဢွၵ်ႇ ၶၢင်ႈပိူၼ်ႈၸိူဝ်းၼၼ်ႉႁေလႄႈ ဢွၵ်ႇပူၼ်ႉလွတ်ႈၵႂႃႇ ၸိူဝ်းၼႆႉၵေႃႈမီးဝႃႈ။ ၵူၺ်းၵႃႈ ၸဝ်ႈႁေႃၶမ်းၸိူဝ်းၼႆႉ ဢဝ်သိုၵ်းယမ်ၵတ်ႉၶႅၼ်ႇႁေလႄႈ ဢွၵ်ႇပူၼ်ႉလႆႈၽူႈၶဵၼ်သေတႃႉၵေႃႈ ဢမ်ႇပူၼ်ႉပၢႆႈလႆႈ မရၼၶုၼ်တၢႆ။ ၸွင်ႇတေပူၼ်ႉလႆႈ။ ဢၼ်ၼႆႉ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉၼႆၼႆႉ ၼေႃႈ ဢွၼ်ၵၼ်ဝႃႈၸွမ်းၼေႃႈ။ ဢိင်သိုၵ်းၵတ်ႉယွတ်ႈ ပၢႆႈၶဵၼ်လွတ်ႈ ဢမ်ႇပၢႆႈလွတ်ႈၶုၼ်တၢႆ။ ဢိင်သိုၵ်းၵတ်ႉယွတ်ႈ ပၢႆႈၶဵၼ်လွတ်ႈ ႁိုဝ်ပၢႆႈလွတ်ႈၶုၼ်တၢႆ။ ပၢႆႈလွတ်ႈလႆႈမရၼၶုၼ်တၢႆဝႃႈ။ ပိၵ်ႉသမ်ႉဝႃႈ သိုၵ်းမၼ်းၵတ်ႉၶႅၼ်ႇတၢၼ်ႇၼႆႉၵေႃႈယဝ်ႉ ဢွၼ်ၸဝ်ႈၶမ်းပၢႆႈလွတ်ႈလႆႈ ၽူႈၶဵၼ်သေတႃႉၵေႃႈ ဢၼ်ဝႃႈပဵၼ်မရၼၶုၼ်တၢႆၼႆႉတႄႉ ၽႂ်ၵေႃႈဢမ်ႇလွတ်ႈလႆႈ။ ၸွင်ႇလွတ်ႈလႆႈဢႃႈ။ တူၺ်းဢဝ်ၸဝ်ႈပေႃႈႁေႃၶမ်းလူင် တူၼ်ထီႉၵဝ်ႈၼႆႉၵေႃႈ ဢမ်ႇလွတ်ႈလႆႈလူး မရၼၶုၼ်တၢႆ။ ၸဝ်ႈမႄႈႁေႃၶမ်းလူင် တူၼ်ထီႉၵဝ်ႈၼႆႉၵေႃႈ ၸွင်ႇလွတ်ႈလႆႈဢႃႈ။ သူၵေႃႈဝႃႈၸိူင်ႉၼၼ်ၼႃႇ ၸွင်ႇတေလွတ်ႈလႆႈ။ မၼ်းလွတ်ႈလႆႈၼႆ ၼေႃႇလွင်းၸဝ်ႈႁၼ်ၸိူင်ႉၼႆၼႆႉ ဢေႃႈ မၼ်းလွတ်ႈလႆႈပေႃႈဢိူၺ်း။ ၵွပ်ႈၼႆလႄႈ တႃႇတေလွတ်ႈတၢင်းတၢႆၼၼ်ႉ လုၵ်ႈၶႂ်ႈၵႂႃႇႁႃတြႃးဢေႃႈ။ ၼေႃႇလွင်းၸဝ်ႈ ပၢၼ်ၶဝ်မိူဝ်ႈၵူႈပွၵ်ႈပွၵ်ႈၼၼ်ႉၼႆႉ ပိူၼ်ႈၸႂ်ႉၸၢင်ႉ ပိူၼ်ႈၸႂ်ႉသင်ၵေႃႈ မိူင်းထႆးၵဵင်းမႆႇၼႆႉၵေႃႈ ပိူၼ်ႈၸႂ်ႉၸၢင်ႉ မီးတင်းၼမ်ၼႃႇၼေႃႈ။ မိူဝ်ႈၵွၼ်ႇၼႆႉ ပိူၼ်ႈၸႂ်ႉၸၢင်ႉၼႆႉ ယဵပ်ႇသိုၵ်း တိုၵ်းသိုၵ်း ၶီႇသိုၵ်း ပိူၼ်ႈဢွၼ်ၵၼ်ၸႂ်ႉၸၢင်ႉ။ ၸၢင်ႉဢၼ်ဝႃႈၼၼ်ႉ ၸွင်ႇၶဝ်ႁႅင်းယႂ်ႇ။ ပေႃးၶဝ်ယဵပ်ႇၼိူဝ်ႉၵူၼ်းၼႆ ၸွင်ႇတၢႆဢမ်ႇတၢႆ။ ၸၢင်ႉဢဝ်တၢႆၵူၼ်းၼႆ မၢင်တူဝ်ၼႆႉ ပိူၼ်ႈသွၼ်ဝႆႉ ပေႃးမၼ်းတေဢဝ်တၢႆၵူၼ်းၼႆ မၼ်းဢဝ်တိၼ်မၼ်းၼႆႉ ယဵပ်ႇႁူဝ်ဢူၵ်းၵူၼ်းႁေ ဢဝ်ငူင်းမၼ်းၼၼ်ႉ ၸၼ်ၶႃၵူၼ်းၶွၼ်ၼိုင်ႈ တြတ်းၼႆ ထၢတ်ႇဢွၵ်ႇၵႂႃႇ၊ ၸၼ်ထႅင်ႈၶွၼ် ထြူတ်းၼႆ ပုတ်းလူင်းၵႂႃႇ။ ၶိုၼ်းဢဝ်ငူင်းၵဵဝ်ႇၶႅၼ်ၵူၼ်းၼႆ ၸၼ်ထြူတ်းၼႆ ၵူၼ်းလိပ်းၼႆ ၸၼ်ဢွၵ်ႇႁႂ်ႈၵူၼ်းမီးတၢင်းၽိတ်းမိူဝ်ႈၵွၼ်ႇၼႆႉ။ ၶိုၼ်းၸၼ်ထႅင်ႈၶွၼ်သၢႆႉ ထြူတ်းၼႆ မိုဝ်းၶႅၼ်ပုတ်းဢွၵ်ႇၵႂႃႇ မိူၼ်ၸိူင်ႉလုၵ်ႈဢွၼ်ႇၶဝ်ၸၼ်မိုဝ်းတုၵ်ႉၵတႃႇ ၸိူင်ႉၼၼ်ၼေႃႈ၊ တုၵ်ႉၵတႃႇၸိူင်ႉၼၼ် ၸၼ်မိုဝ်းၶၢတ်ႇပုတ်း ၶၢတ်ႇပုတ်း ၸိူင်ႉၼၼ် ၸၼ်ၶၢတ်ႇၵႂႃႇ ၵူၼ်းၼၼ်ႉပႆႇတၢႆ။ ၸၢင်ႉၶိုၼ်းၼႆႉ ႁိုဝ်ထႅင်ႈ ဢဝ်ငူင်းမၼ်းၶဵၼ်းၶေႃးၵူၼ်းလႄႈ ၸၼ်တြိုတ်းၼႆ ၶေႃးၶၢတ်ႇၵႂႃႇ ဢဝ်တိၼ်မၼ်းၼႆႉ ယဵပ်ႇသႂ်ႇဢူၵ်းၵူၼ်းၼႆႉ လုပ်ႇၶီႈၶၢင်ႈၼႆႉ ႁၵ်းပလွပ်ႈၼႆၵေႃႈ ၵူၼ်းၵေႃႈတၢႆၼႆ။ ၸၢင်ႉၼႆႉ ႁႅင်းတၢၼ်ႇၼၼ်ႉၼႆႉ ယဵပ်ႇပိူၼ်ႈၼႆႉ တၢႆလႆႈဢိူဝ်ႈ။ ၸွင်ႇတၢႆဢမ်ႇတၢႆ။ မၢင်ပွၵ်ႈ သူတေယၢမ်ႈႁၼ် ၼႂ်းဝီႇတီႇဢူဝ်ႇ ၼႂ်းတိၵ်ႉတွၵ်ႉ ၼႂ်းယူႇထုပ်ႉ ၸိူဝ်းၼၼ်ႉၼေႃႈ ၼႂ်းၾဵတ်ႉပုၵ်ႉ ၸိူဝ်းၼၼ်ႉ ၼႂ်းလႅင်းၼႆႉ ပိူၼ်ႈတေတၢင်ႇမႃး လွင်ႈၸၢင်ႉႁၢႆႉယဵပ်ႇၵူၼ်းၼႆႉ။ ၸၢင်ႉၸိူဝ်းၼၼ်ႉ ႁႅင်းတၢၼ်ႇႁိုဝ်ႁႅင်း ၶဝ်ယဵပ်ႇတၢႆပိူၼ်ႈလႆႈသေတႃႉၵေႃႈ ၸၢင်ႉၼႆႉ ပေႃႈဢိူၺ်း ၸၢင်ႉၼႆႉ ႁႅင်းတၢၼ်ႇႁိုဝ်ႁႅင်း မၼ်းဢဝ်ပိူၼ်ႈတၢႆလႆႈၵေႃႈ မၼ်းဢမ်ႇဢဝ်တၢႆလႆႈ မရၼၶုၼ်တၢႆ ဝႃႈဢေႃႈ။ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉၼႆ ၸွင်ႇဢဝ်တၢႆလႆႈ။ ဢွၼ်ၵၼ်ဝႃႈၸွမ်းၼႆႉ ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း။ ယဵပ်ႇတၢႆ ဢမ်ႇၵႃး မၢင်ပွၵ်ႈၼႆႉ မၼ်းဢဝ်ၸၢင်ႉမၼ်း ဢဝ်ငႃးမၼ်းတႅင်းပိူၼ်ႈၵွၼ်ႇဝႃႈၼၼ် ၼေႃႈ။ ၵေႃႈၸႃႉ ၸၢင်ႉလူင်ၼႆႉ ႁႅင်းတၢၼ်ႇႁႅင်း ယဵပ်ႇပိူၼ်ႈတၢၼ်ႇႁိုဝ် ယဵပ်ႇဢဝ်ငႃးမၼ်းတႅင်းတၢၼ်ႇႁိုဝ်ၵေႃႈယဝ်ႉလႃႈ။ ၵူၺ်းၵႃႈ ၸၢင်ႉလူင်ၼႆႉ ဢမ်ႇတႃႉလႆႈ မၼ်းၶဵင်ႇတႃႉလႆႈ ႁႅင်းၶုၼ်တၢႆ။ ၸၢင်ႉၵေႃႈ ၸွင်ႇတၢႆဝႃႈ။ ၸၢင်ႉၵေႃႈ ႁႅင်းတၢၼ်ႇႁိုဝ် ႁႅင်းၼႆႉ မၼ်းဢမ်ႇတၢႆၼႆႉ ဢမ်ႇလႆႈလႆႈဝႃႈ ဢမ်ႇတၢႆၼႆႉ ဢမ်ႇယူႇလႆႈဝႃႈ။ ဝႃႈၸွမ်းၼႆႉ ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း ႁိုဝ်တႃႉႁႅင်းၶုၼ်တၢႆ။ ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း ႁိုဝ်တႃႉႁႅင်းၶုၼ်တၢႆ။ ပေႃႈဢိူၺ်း ပေႃႈ ၸၢင်ႉလူင်ႁႅင်းတၢၼ်ႇၼၼ်ႉၼႆႉ ယင်းၶဵင်ႇတႃႉလႆႈ မရၼၶုၼ်တၢႆဢေႃႈ။ ၵူၼ်းႁဝ်းၼႆႉ လူးၸွင်ႇႁႅင်းတၢၼ်ႇၸၢင်ႉၼႃႇ။ ၵူၼ်းႁဝ်းၼႆႉ ယင်းႁႅင်းတၢၼ်ႇၸၢင်ႉ ႁဝ်းၵေႃႈဢမ်ႇလွတ်ႈတၢင်းတၢႆ ပေႃႈဢိူၺ်း။ ၵွပ်ႈၼႆလႄႈ လုၵ်ႈၼႆႉ ႁၼ်ၸိူဝ်းၼႆႉ ႁူႉၸိူဝ်းၼႆႉလႄႈ ၸင်ႇဝႃႈ ၶႂ်ႈသင်ႇဝႆႉၵႃႈ ၶႂ်ႈၵႂႃႇႁဵတ်း ယႃႇသေႇယႃႇႁၼ်ဢေႃႈ ပေႃႈ။ မၢႆႁႃႈ ၼေႃႇလွင်းၸဝ်ႈႁၼ်ထိုင်ႁၢင်ႈတႅင်ႈၼႆႉ မၼ်းယၢမ်ႈသွၼ်ယိုဝ်းၵၢင်ႇဢေႃႈ။ သွၼ်ယိုဝ်းႁၢင်ႈၵေႃႈ ၵူၼ်းယိုဝ်းၵၢင်ႇ မိူဝ်ႈၵူႈပွၵ်ႈၼႆႉ ပိူၼ်ႈမိုဝ်းပိုၼ်မိုဝ်းသိုဝ်ႈမႃး လုၵ်ႉၵႃႈၼၼ်ႉမႃး ၶဝ်ၸဝ်ႈယိုဝ်းၼႆႉ သဵၼ်ႈၶူၼ်ႁူဝ်ၵေႃႈ ယိုဝ်းလႆႈဝႃႈ၊ သဵၼ်ႈၶူၼ်ႁူဝ်ၵေႃႈ ယိုဝ်းၸပ်းဝႃႈ။ သဵၼ်ႈၶူၼ်ႁူဝ်ၼိုင်ႈသဵၼ်ႈၼႆႉ မၼ်းသဵၼ်ႈလဵၵ်ႉဢႃႈ သဵၼ်ႈယႂ်ႇဢႃႈ။ ပေႃးဝႆႉၵႆၵႆ ႁဝ်းတူၺ်းၼႆ ၸွင်ႇတေႁၼ်လႆႈ မႃးႁၼ်လႆႈ။ ႁဵတ်းသင်လႄႈ ၵူၼ်းမိူဝ်ႈၵွၼ်ႇ သမ်ႉဝႃႈ ယိုဝ်းလႆႈသဵၼ်ႈၶူၼ်ႁူဝ်လႃႇ ဢေႈၼႆ ပိူၼ်ႈမီးလၢႆးမၼ်း ပိူၼ်ႈဢဝ်သဵၼ်ႈၶူၼ်ၼၼ်ႉ သဵၼ်ႈၶူၼ်ႁူဝ်ၼၼ်ႉ မတ်ႉၸပ်း မၢၵ်ႇမူင်ႈလုၵ်ႈလဵၵ်ႉလဵၵ်ႉၵႂႃႇၼႆ ႁွႆႈၶႅၼ်ဝႆႉတွင်ယွင် ဢဝ်ႁဵတ်းမႆႉႁၢဝ်းၼိူဝ်မၼ်းၼႆ ဢဝ်သဵၼ်ႈၶူၼ်ႁူဝ်ၼၼ်ႉ မတ်ႉၵႅၼ်ႇမၢၵ်ႇမူင်ႈၼႆၵေႃႈ ႁွႆႈၶႅၼ်ဝႆႉတွင်ယွင်။ ပေႃး ပေႃးၼၼ်ၵေႃႈ ၵူၼ်းယိုဝ်းၵၢင်ႇၼႆႉ ယူႇၵႆၵႆႁေလႄႈ ယိူင်းၽၢႆႇၼိူဝ်မၢၵ်ႇမူင်ႈၼၼ်ႉၼႆႉ ယိုဝ်းၼႆႉ ယင်းယိုဝ်းၸပ်းသဵၼ်ႈၶူၼ်ႁူဝ်ဝႃႈ မိုဝ်းၸွင်ႇမႅၼ်ႈၼႃႇ မႅၼ်ႈၼႃႇ။ ဢၼ်ၼၼ်ႉၼႆႉ ပိူၼ်ႈႁွင်ႉမိုဝ်းပိုၼ်ၼႆႉ ႁွင်ႉႁၢင်ႈၵေႃႈ တႄႇမိူဝ်ႈၵွၼ်ႇ ပိူၼ်ႈယိုဝ်းပိုၼ်ၵၢင်ႇလႄႈ ႁွင်ႉမိုဝ်းပိုၼ်၊ ၵႂၢမ်းထႆးတီႈလႂ် ႁွင်ႉဝႃႈမိုဝ်းပိုၼ် ဢၼ်ၼၼ်ႉပဵၼ်ဢၼ်ၼႆႉဢႃႈ။ ယိုဝ်းမၢၵ်ႇၵွင်ႈၵေႃႈ တိုၵ်ႉႁွင်ႉမိုဝ်းပိုၼ်ၼၼ်ႉၼႃႇ၊ ပွင်ႇဝႃႈမိုဝ်းသိုဝ်ႈ။ ပိုၼ်ၵၢင်ႇၼႆႉ မၼ်းၵႂႃႇၵူတ်ႉႁႃႉ ၵႂႃႇသိုဝ်ႈဢႃႈ။ ၼၼ်ႉႁွင်ႉမိုဝ်းပိုၼ်ၼႃႇ။ ၼေႃႈ လွင်ႈၸဝ်ႈဝႃႈ ၵူၼ်းဢၼ်ယိုဝ်းလႆႈသိုဝ်ႈသိုဝ်ႈ ၵူၼ်းဢၼ်မိုဝ်းပိုၼ်ၸိူဝ်းၼၼ်ႉ ၶဝ်ယိုဝ်းလႆႈသိုဝ်ႈ ၸပ်းတီႈယၢမ်းမၼ်းတၢၼ်ႇလႂ်ၵေႃႈလႆႈ။ ၵူၼ်းၸိူဝ်းၼၼ်ႉ ဢမ်ႇယိုဝ်းလႆႈၵူၼ်းတၢႆဝႃႈ။ ၸွင်ႇတေယိုဝ်းလႆႈ။ ဢမ်ႇယိုဝ်းလႆႈပေႃႈ ဢမ်ႇယိုဝ်းလႆႈၶႃႈ။ ၵွပ်ႈၼႆလႄႈ လုၵ်ႈၸၢႆးၶႂ်ႈၵႂႃႇႁဵတ်းရႁၢၼ်းဢေႃႈဝႃႈ။ ၵွပ်ႈၼႆ ဢွၼ်ၵၼ်ဝႃႈၸွမ်းမၢႆႁႃႈၼႆႉ မိုဝ်းပိုၼ်သိုဝ်ႈလိုဝ်း ၸပ်းတီႈယိုဝ်း ၶိုဝ်းယိုဝ်းလႆႈၵူၼ်းတၢႆ။ မိုဝ်းပိုၼ်သိုဝ်ႈလိုဝ်း ၸပ်းတီႈယိုဝ်း ၶိုဝ်းယိုဝ်းလႆႈၵူၼ်းတၢႆ။ ၵူၼ်းယိုဝ်းၶႅၼ်ႇ တၢၼ်ႇႁိုဝ်ၶႅၼ်ႇလႃႈ၊ ယိုဝ်းၵွင်ႈယိုဝ်းမျွၵ်ႈ တၢၼ်ႇႁိုဝ်ၶႅၼ်ႇ တၢၼ်ႇႁိုဝ်ၶႅၼ်ႇ။ တီႈၵႂႃႇယိုဝ်းၵူၼ်းတၢႆၼႆႉ ၸွင်ႇတေယိုဝ်းလႆႈ။ ၼၼ်ႉဢေႃႈ ပေႃႈဢိူၺ်း၊ ၵူၼ်းၵတ်ႉၵူၼ်းၶႅၼ်ႇ တၢၼ်ႇၼၼ်ႉၵေႃႈ ယင်းဢမ်ႇပေႉလႆႈၵူၼ်းတၢႆၼႆႉ။ ပေႃႈဢိူၺ်း ႁဝ်းၸိူဝ်းၼႆႉၵေႃႈ ဢမ်ႇလွတ်ႈတၢင်းတၢႆ။ ၵွပ်ႈၼႆလႄႈ လုၵ်ႈၶႂ်ႈၵႂႃႇႁဵတ်းရသေႉရႁၢၼ်း ၶတ်းၸႂ်တြႃးဢေႃႈ။ လိူဝ်သေၼႆႉ ဢမ်ႇၵႃး ၼေႃႇလွင်းၸဝ်ႈ ႁၼ်ထိုင်ၸိူင်ႉႁိုဝ်ၼႆ ၼႂ်းလေႃးၵႃႉ မၼ်းလႆႈသွၼ်ႁဵၼ်းဝႆႉၼႃႇ။ ဢထႃႇရသ 18 ပိူင် မၼ်းၸဝ်ႈလႆႈသွၼ်ႁဵၼ်းဝႆႉ။ ၵမ်ႇၽႃႇၼႆႉ ႁဵတ်းႁိုဝ်လူႉလႅဝ်ၵေႃႈ မၼ်းၵေႃႈတေႁဵၼ်းပႃးၵႂႃႇ ဢထႃႇရသ 18 ပိူင်ၼႆႉ။ ပေႃႈဢိူၺ်းဝႃႈ ၼႂ်းလေႃးၵႃႉၼႆႉ ၼမ်ႉၼႆႉၵေႃႈ ယႂ်ႇတႄႉယႂ်ႇဝႃႈ၊ ၼမ်ႉၶွင် ၼမ်ႉၶူင်း ၼမ်ႉပၢင် ၼေႃႈ၊ ၼမ်ႉမၢဝ်း ၼမ်ႉၵဵဝ် ၼမ်ႉၵၵ်ႉၵႃႇ ၼမ်ႉမႄႈလူင် ၸိူဝ်းၼႆႉလႄႈသင်၊ ၼမ်ႉသမုတ်ႉတရႃႇလူင် သီႇမႄႈ ၸိူဝ်းၼႆႉလႄႈသင်၊ လွႆလူင် ၸိူဝ်းၼႆႉလႄႈသင်၊ လွႆလဵင်းလူင်လႄႈသင်၊ လွႆသဝ်မိူင်းလူင်လႄႈသင်၊ ပေႃးထိုင်ၶိင်ႇထိုင်ၶၢၼ်းမႃး ၾႆးမႆႈၵမ်ႇၽႃႇ ၾႆးလွင်ႇၵမ်ႇၽႃႇ ပေႃးၼႆၸိုင် ၼမ်ႉၵေႃႈ ဢမ်ႇၵိုတ်းလႆႈသေယွတ်ႈယဝ်ႉဢႃႈ ၼႂ်းလေႃးၵႃႉၼႆႉ ၸွင်ႇတေၵိုတ်းဢႃႈ။ လွႆၸိူဝ်းၼႆႉၵေႃႈ ဢမ်ႇၵိုတ်းလႆႈသေမုၼ်သေၽွင်ဢႃႈ။ တွၼ်ႈၼမ်ႉဝႃႈ လွႆဝႃႈ ၸိူဝ်းၼႆႉ ယႂ်ႇပေႃးတၢၼ်ႇၼႆႉ ယမ်ႉမၼ်ႈၵိုမ်း ယမ်ႉမၼ်ႈၵိုမ်းဝႃႈ ၸွင်ႇမၼ်ႈၵိုမ်းဢႃႈ။ ယမ်ႉမၼ်ႈၵိုမ်းၼႆႉ တူဝ်ဢၼ်ႁဝ်းလဵၵ်ႉလဵၵ်ႉတၢၼ်ႇၼႆႉ ၶႅၼ်းတေႁဵတ်းႁိုဝ်မၼ်ႈၵိုမ်းလႃႇ ပေႃႈဢိူၺ်းၼႆ ၼေႃႇလွင်းၸဝ်ႈလႆႈသင်ႇဝႆႉၸိူင်ႉၼႆၼႆႉ တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်ႈၵိုမ်း ပေႃႈဢိူၺ်း။ ၵွပ်ႈၼႆလႄႈ လုၵ်ႈၶႂ်ႈႁဵတ်းရႁၢၼ်းဢေႃႈၼႆ ၼႆႉဢွၵ်ႇသေ ၶႂ်ႈႁဵတ်းႁႂ်ႈမၼ်းဝူၼ်ႉဝႆႉ ဝူၼ်ႉမႃးလၢႆပီၼႆႉ 16 ပီ တၵႃႇႁဝ်းၶဝ် လၢႆပီၵေႃႈ ဢွၼ်ၵၼ်ဝႃႈၸွမ်းၼႆႉ ၼမ်ႉလူင်ထိူၼ်ႇလွႆ ယင်းဝွတ်ႈၵွႆ ႁဝ်းၵေႃႈၵွႆတၵ်းတၢႆ။ ၼမ်ႉလူင်ထိူၼ်ႇလွႆ ယင်းဝွတ်ႈၵွႆ ႁဝ်းၵေႃႈၵွႆတၵ်းတၢႆ။ ၸိူဝ်းသူၵေႃႈဝႃႈလႃႈ ၸွင်ႇတေမၼ်ႈၵိုမ်းမႃး။ မၼ်ႈၵိုမ်း ၸင်ႇဝႃႈ မၼ်ႈၵိုမ်းလႄႈ ဢေႃႈ မိူဝ်ႈပႆႇလူႉပႆႇႁၢႆ ပႆႇတၢႆပႆႇၶွႆႈၼႆႉ ႁဝ်းလူဝ်ႇမီးသင်ႇဝေႇၵ။ လူဝ်ႇမီးသင်ၵေႃႈ လူဝ်ႇမီးသင်ႇဝေႇၵ ႁႂ်ႈလူဝ်ႇလႆႈႁဵတ်းၵၢၼ်ၵုသူဝ်ႇၼမ်ၼမ်ၼႃႇ။ မီးသင်ႇဝေႇၵလၢႆလၢႆၵေႃႈ ဢမ်ႇၸိုင်ၵေႃႈ ၼေႃႇလွင်းၸဝ်ႈၼႆႉ လႆႈသင်ႇဝေႇၵ ႁႂ်ႈပၢႆႈၵႂႃႇႁဵတ်းရသေႉရႁၢၼ်းၼၼ်ႉၼႃႇၼေႃႈ။ ဢၼ်ၼႆႉ ၼမ်ႉလူင်ထိူၼ်ႇလွႆ ယင်းဝွတ်ႈၵွႆ ႁဝ်းၵေႃႈၵွႆတၵ်းတၢႆ။ ႁဝ်းၸိူဝ်းၼႆႉၵေႃႈ မၼ်းၶၢမ်ႇလႆႈ ႁူႉၵႃႈတေတၢႆ ဢမ်ႇႁၢင်ႉဢိူဝ်ႈ ပေႃႈဢိူၺ်းဝႃႈ။ ယဝ်ႉၵေႃႈ မၢႆၸဵတ်းၼႆႉ ၼေႃႇလွင်းၸဝ်ႈ ၼႄဝႆႉသွင်ဢၼ်ၼႆႉ တူဝ်ယၢင်ႇမၼ်းၼႆႉ ၼႄပၼ်ႁၢင်ႈၼႆႉ ၼႄပၼ်ၵူၼ်းမဝ်းလဝ်ႈဝႆႉ ၼႄပၼ်ႁၢင်ႈၵေႃႈ သမ်ႉထႅင်ႈဢၼ်ၼိုင်ႈ ၼႄပၼ်တူၼ်ႈမႆႉ ဢၼ်မီးႁိမ်းၽင်ႇၼမ်ႉဝႃႈ။ တူၼ်ႈမႆႉဢၼ်မီးၵႃႈလႂ် ၼေႃႇလွင်းၸဝ်ႈ မၼ်းၸဝ်ႈၼႄၼႆႉၵေႃႈဝႃႈ ၼႄပၼ် ၽႃႈတူင်ႇၵူၼ်းမဝ်းလဝ်ႈႁေ ၼႄပၼ်ၼင်ႇၵေႃႈ ၼႄပၼ်ၽႃႈတူင်ႇၵူၼ်း ၼႄပၼ်သိူဝ်ႈၶူဝ်းၵူၼ်းမဝ်းလဝ်ႈႁဝ်းၼႆလႄႈ ၵူၼ်းမဝ်းလဝ်ႈၼႆႉ ပေႃးဝႃႈၶဝ်ဢမ်ႇမီးၵႃႈလဝ်ႈၼႆၵေႃႈ သိူဝ်ႈၶဝ်ၵေႃႈ ၶဝ်ထွတ်ႇၶၢႆၵိၼ်လဝ်ႈ ၸွင်ႇၸႂ်ႈ။ ပေႃးဢမ်ႇမီးလႃးလႃး ၽႃႈတူင်ႇၶဝ်ၵေႃႈ ထွတ်ႇၶၢႆၵိၼ်လဝ်ႈႁေ ၵူၼ်းတႆးၼႆႉ ဢမ်ႇပႃးတႆးၼႆႉ ဢမ်ႇၵိၼ်လဝ်ႈယူႇၼေႃႈ။ လဝ်ႈၼႆႉ ဢမ်ႇပၼ်လီ လဝ်ႈဢွၼ်ၵၼ်တိုတ်းလႄႈၼေႃႈ။ ၸၢင်ႈပဵၼ်ၵူၼ်းယွင်ႇၵူႈၸၢတ်ႈဢိူဝ်ႈ။ ပေႃးၶႂ်ႈပဵၼ်ၵူၼ်းယွင်ႇ ၵူႈၸၢတ်ႈၵေႃႈ ၵိၼ်လႃႈ ငိုၼ်းၽႂ်ငိုၼ်းမၼ်း လူဝ်ႇဝႃႈၼႆၵေႃႈယဝ်ႉ။ ၼေႃႇလွင်းၸဝ်ႈဝႃႈ ၽဝႁဝ်းၵေႃႈ မိူၼ်ၸိူင်ႉၽႃႈတူင်ႇ ၶိူဝ်းၶူဝ်းၵူၼ်းမဝ်းလဝ်ႈၼႆႉ ၸၢင်ႈႁၢႆလၢႆၵႂႃႇ ၸွင်ႇၸႂ်ႈ။ ၵူၼ်းမဝ်းလဝ်ႈၵေႃႈ မၼ်းၶႂ်ႈၶၢႆမိူဝ်ႈလႂ်ၵေႃႈ မၼ်းထွတ်ႇၶၢႆပႅတ်ႈ ၸွင်ႇမၼ်းၵိုမ်း ၸွင်ႇၸပ်းႁိုင်။ တူဝ်ၶၼ်ႇထႃႇႁဝ်းၼႆႉၵေႃႈ ဝိၺိၺ်ႇသၢႆၸႂ်ၵေႃႈ မၼ်းၸပ်းတီႈၸႂ်ႁဝ်း ပေႃးၶႂ်ႈတၢႆမႃးၵေႃႈ ၶွၵ်ႈၶႅၵ်ႇၼႆ ၵမ်းၼႆႉၵေႃႈ ၸၢင်ႈတၢႆ မိူၼ်ၸိူင်ႉသိူဝ်ႈၶူဝ်းၵူၼ်းမဝ်းလဝ်ႈဢႃႈ။ သင်ၼႆ ဢၼ်ၼႆႉ မိူၼ်ၸိူင်ႉၼင်ႇ တူၼ်ႈမႆႉႁိမ်းၽင်ႇၼမ်ႉ ဝႃႈတၵႃႇၶဝ် ဝူၼ်ႉတူၺ်းလူး။ တူၼ်ႈမႆႉဢၼ်မီးၼိူဝ်ၵွင်းႁေ တူၼ်ႈမႆႉဢၼ်မီးႁိမ်းၽင်ႇၼမ်ႉၼႆႉ ဢၼ်လႂ်တေၸဵဝ်းၵႂႃႇ။ ဢၼ်မီးႁိမ်းၽင်ႇၼမ်ႉ ပေႃးၼမ်ႉမႃးၸွၵ်ႇႁေ ၼမ်ႉမႃးၶူင်ႁေ ၼမ်ႉမႃးထွင်းႁေ ႁၢၵ်ႈဢမ်ႇမီးၼႆ တူၼ်ႈမႆႉလူင်ၼၼ်ႉ ယႂ်ႇတၢၼ်ႇယႂ်ႇ ၸွင်ႇတေလူမ်ႉမႃး ဢမ်ႇလူမ်ႉ။ ဢလူဝ်း ၼေႃႇလွင်းၸဝ်ႈ ဢႃႇယု 16 ဝႆႉၼႆႉ ႁၼ်ထိုင်တၢၼ်ႇၼၼ်ႉၼႆ လီဢၢမ်း ၺၢၼ်ႇၸဝ်ႈတႄႉဢႃႈ။ ဢေႃႈ ၽႃႈတူင်ႇသိူဝ်ႈၶူဝ်းၵူၼ်းမဝ်းလဝ်ႈၼႆႉၵေႃႈ ၶႂ်ႈဝူင်ႈမိူဝ်ႈလႂ်ၵေႃႈဝူင်ႈ သၢႆၸႂ်ၶႂ်ႈဝူင်ႈလႂ်ၵေႃႈဝူင်ႈ။ တူၼ်ႈမႆႉလူင် မီးယူႇႁိမ်းၽင်ႇၼမ်ႉၼၼ်ႉ ၶႂ်ႈၵူၼ်ႇၶၢဝ်းလႂ်ၵေႃႈၵူၼ်ႇ တူဝ်ၶၼ်ႇထႃႇႁဝ်းၼႆႉၵေႃႈ မိူၼ်ၼၼ်ၼေႃႈ ၶႂ်ႈလူႉၶၢဝ်းလႂ်ၵေႃႈ ၸၢင်ႈလူႉ ပေႃႈဢိူၺ်း ၵွပ်ႈၼႆလႄႈ ၸဝ်ႈၸၢႆးလႆႈသင်ႇဝေႇၵၼႃႇ ပေႃႈဢိူၺ်း ဝႃႈ ဢွၼ်ၵၼ်ဝႃႈၸွမ်းၼႆၼေႃႈ။ ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း ၸွင်ႇမၼ်ႈၼႃႇ။ ၶႂ်ႈထွတ်ႇၶၢႆၵႃႈလႂ်ၵေႃႈ ထွတ်ႇပႅတ်ႈ ထွတ်ႇပႅတ်ႈလႄႈၼႃႇ။ ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း မႆႉပဝ်းၽင်ႇၼမ်ႉလႆ ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း မႆႉပဝ်းၽင်ႇၼမ်ႉလႆ။ ၽႃႈတူင်ႇၵူၼ်းမဝ်းလဝ်ႈ သိူဝ်ႈၶူဝ်းၵူၼ်းမဝ်းလဝ်ႈၵေႃႈ မၼ်ႈၵိုမ်း ၶႂ်ႈထွတ်ႇမိူဝ်ႈလႂ်ၵေႃႈထွတ်ႇ ၶႂ်ႈၶၢႆမိူဝ်ႈလႂ်ၵေႃႈၶၢႆ။ တူၼ်ႈမႆႉယႂ်ႇ မီးႁိမ်းၽင်ႇၼမ်ႉၼႆၵေႃႈ ၶႂ်ႈၵူၼ်ႇမိူဝ်ႈလႂ်ၵေႃႈ ၸၢင်ႈၵူၼ်ႇ။ တူဝ်ၶၼ်ႇထႃႇႁဝ်းၼႆၵေႃႈ ၶႂ်ႈတၢႆမိူဝ်ႈလႂ်ၵေႃႈ ၸၢင်ႈတၢႆယဝ်ႉ။ ၵွပ်ႈၼႆ လူဝ်ႇမီးသင်ႇဝေႇၵ ဝႃႈၼႆ ၼေႃႇလွင်းၸဝ်ႈႁေႃးတြႃး မၢႆ 7 ၼႆၼေႃႈ။ မၢႆ 8 ၼႆႉ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉႁိုဝ်ၼႆ ၼေႃႇလွင်းၸဝ်ႈ ၶဝ်ယူႇမိူင်းႁေႃၶမ်းၼႆၵေႃႈ မၼ်းၸဝ်ႈႁၼ်တူၼ်ႈမႆႉ ႁၼ်မၢၵ်ႇမႆႉ ႁၼ်မႂ်မႆႉ။ တၵႃႇႁဝ်းၶဝ်မႃးယူႇမိူင်းၼႆႉၼႆ ၸွင်ႇႁၼ်တူၼ်ႈမႆႉ ၸွင်ႇႁၼ်မၢၵ်ႇမႆႉ ၸွင်ႇႁၼ်မႂ်မႆႉ။ ႁဝ်းၸိူဝ်းၼႆႉ ႁၼ်ၵေႃႈတူၺ်းၼႆလၢႆဝႆႉ။ ၼေႃႇလွင်းၸဝ်ႈၼႆႉ မၼ်းၸဝ်ႈတူၺ်း ၼေႃႇလွင်းၸဝ်ႈဝူၼ်ႉပူၼ်ႉႁဝ်းဢႃႈ။ ၼေႃႇလွင်းၸဝ်ႈႁၼ်ထိုင်ၸိုင် ဢေႃႈ တူၼ်ႈမႆႉၸိူဝ်းၼႆႉၵေႃႈ ႁူင်ႈယူႇၵူႈၶၢဝ်းယဝ်ႉ။ ၸွင်ႇႁူင်ႈ ဢမ်ႇႁူင်ႈ။ မၢၵ်ႇမႆႉၸိူဝ်းၼႆႉ ၸွင်ႇၵိုတ်း ဢမ်ႇၵိုတ်း ႁူင်ႈဢိူဝ်ႈၼႃႇ။ မႂ်မႆႉ မၢၵ်ႇမႆႉၸိူဝ်းၼႆႉၵေႃႈ ႁူင်ႈယူႇ။ မႂ်မႆႉ တၵႃႇမႂ်မႆႉၵေႃႈ မၼ်းယူႇၵိုတ်းတူၼ်ႈမၼ်း တေႃႇပေႃးသုတ်း မၼ်းၵေႃႈႁူင်ႈႁေ ထႆႇႁေ လၢႆႈႁေ ႁူင်ႈႁေ ထႆႇႁေ လၢႆႈႁေ။ မၢၵ်ႇမႆႉၸိူဝ်းၼႆႉၵေႃႈ မိူၼ်ၼၼ်ၼေႃႈ ႁူင်ႈႁေ ဢၼ်မႂ်ၶိုၼ်းဢွၵ်ႇႁေ ၶိုၼ်းႁူင်ႈႁေ မၢၵ်ႇၵေႃႈႁူင်ႈၵူႈလုၵ်ႈ မႂ်မႆႉၵေႃႈ မႂ်မႆႉၵေႃႈ ႁူင်ႈၵူႈဝႂ်။ ၸွင်ႇႁူင်ႈ ဢမ်ႇႁူင်ႈ။ ၼေႃႇလွင်းဝႃႈ မိူၼ်ၸိူင်ႉၼၼ်ၼေႃႈ မိူၼ်ၼင်ႇမႂ်မႆႉႁူင်ႈ လႆႈႁူင်ႈၵူႈမႂ် မၢၵ်ႇမႆႉလႆႈႁူင်ႈၵူႈလုၵ်ႈၼၼ်ႉ ႁဝ်းၵူႈၵေႃႉၵေႃႈ တေႁူင်ႈ ဝႃႈၼႆ။ ၸွင်ႇတေႁူင်ႈ ဢမ်ႇႁူင်ႈ။ ပဵၼ်ၸဝ်ႈႁေႃၶမ်းလူင်ၵေႃႈႁူင်ႈဢႃႈ ပဵၼ်ၼၢင်းႁေႃၶမ်းလူင်ၵေႃႈႁူင်ႈဢႃႈ ပဵၼ်ႁူဝ်သိုၵ်းလူင်ၵေႃႈႁူင်ႈဢႃႈ။ သူၵေႃႈႁဝ်းဝႃႈ ပဵၼ်ႁၢင်ႈပဵၼ် မိူၼ်ၸိူင်ႉမႂ်မႆႉ တေလႆႈႁူင်ႈၵူႈမႂ် မိူၼ်ၸိူင်ႉမၢၵ်ႇမႆႉ တေလႆႈတူၵ်းၵူႈမၢၵ်ႇ တေလႆႈလူၼ်ႇတူၵ်းၵူႈလုၵ်ႈၼၼ်ႉၼႆၵေႃႈ သူၵေႃႈဝႃႈၵေႃႈ ၸွင်ႇတေလွတ်ႈတၢင်းတၢႆဢႃႈ။ ၼႆႉလူဝ်ႇဢဝ်ပဵၼ်သင်ႇဝေႇၵ။ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉၼႆဢႃႈၼႆႉ ၼေႃႈ ဢွၼ်ၵၼ်ဝႃႈၸွမ်းၼႆႉ မၢႆ 8 ၼႆႉ မၢၵ်ႇမႆႉမႂ်မၼ်း ႁူင်ႈလၼ်းၵၼ် ၵူႈဝၼ်းၶဝ်လႆႈတၢႆ မၢၵ်ႇမႆႉမႂ်မၼ်း ႁူင်ႈလၼ်းၵၼ် ၵူႈဝၼ်းၶဝ်လႆႈတၢႆ။ ၵူႈၶိင်ႇၵူႈဝၼ်းၵူႈၶၢဝ်း သူၵေႃႈဝႃႈၵေႃႈ မိူၼ်ၸိူင်ႉမၢၵ်ႇမႆႉမႂ်မႆႉႁူင်ႈၼၼ်ႉ ဢမ်ႇလွတ်ႈသေၵေႃႉ တေႁူင်ႈမိူဝ်ႈလႂ် ၸွင်ႇတေႁူႉလႆႈ။ ၼႆႉၵေႃႈ လူဝ်ႇမီးသတိသင်ႇဝေႇၵဝႃႈ။ တႄႉမႃး မၢႆ 9 ၸဵမ်မိူဝ်ႈမၼ်းပႆႇၵိူတ်ႇၼၼ်ႉ ပီႈဢၢႆႈမၼ်းသွင်ၵေႃႉၼၼ်ႉ ၽီလူးၽီၽၢႆးမႃးဢဝ်ၵိၼ်ပႅတ်ႈလႄႈ ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႇလွင်းၸဝ်ႈဝူၼ်ႉပႃးဢၼ်ၼႆႉ ဢေႃႈ ၽီလူးၽီၽၢႆးၼႆႉ ႁၢႆႉၼႃႇႁေ မႃးၶူပ်းၵိၼ်ယိင်း ၶူပ်းၵိၼ်ၸၢႆး ၵူၺ်းၵႃႈ ၽီလူးၽီၽၢႆးလူင် ၽီယၵ်ႉလူင်ၸိူဝ်းၼႆႉ ႁၢႆႉတၢၼ်ႇႁိုဝ်ၵေႃႈယဝ်ႉ ၶဝ်ၼႆႉ ဢမ်ႇၶူပ်းလႆႈၶုၼ်တၢႆ၊ ၽီလူးလူင်ၵေႃႈ ၸွင်ႇလွတ်ႈတၢင်းတၢႆ၊ ၽီၽၢႆးၽီယၵ်ႉလူင်ၵေႃႈ ၸွင်ႇလွတ်ႈတၢင်းတၢႆ။ ၼေႃႈ လွင်းၸဝ်ႈႁၼ်ထိုင်ၸိူင်ႉၼႆၼႆႉ ဢေႃႈ ၽီလူးၽီၽႆးလူင် ႁၢႆႉဝူတ်ႉတႄႉၼၼ်ႉ ငႃးဝူတ်ႉလႅဝ်ဝူတ်ႉ မၢၵ်ႇတႃဝူတ်ႉဢၼ်ၼူမ်းသႅင်ၵေႃႈ ႁႅင်းတႄႉၼၼ်ႉ ယႂ်ႇတႄႉၼၼ်ႉၵေႃႈ ၶဝ်ၼႆႉ ၶူပ်းပိူၼ်ႈလႆႈၵေႃႈ ၶဝ်ဢမ်ႇၶူပ်းလႆႈ ၶုၼ်တၢႆ ပွင်ႇဝႃႈ ၶဝ်ဢမ်ႇပေႉလႆႈၶုၼ်တၢႆလႄႈ ၶဝ်ၸိူဝ်းၼႆႉတႄႉ ၸၢင်ႈၵႂႃႇၶႃႈႁင်းလႃႈ ပေႃႈဢိူၺ်း။ တေႃႇပေႃႈၶဝ်ၵူဝ်ၽီလူးၽီၽႆး မႃးၵိၼ်လုၵ်ႈၸၢႆးလႄႈ ယင်းဢဝ်ၶွၵ်ႈလဵၵ်းလူင်မႃးသႂ်ႇဝႆႉပဵၼ် 16 ပီၼႆႉ ပေႃႈဢိူၺ်း ၼေႃႈ။ တၢင်းတၢႆမၼ်းၼၼ်ႉ ႁဝ်းဢမ်ႇလွတ်ႈလႆႈ တေႃႇၽီလူးၽီၽႆးလူင်ၼၼ်ႉ ယင်းဢမ်ႇလွတ်ႈလႆႈ ႁဝ်းၵေႃႈဢမ်ႇလွတ်ႈလႆႈ ၵွပ်ႈၼႆလႄႈ လူဝ်ႇၶတ်းၸႂ်ႁဵတ်းၵၢၼ်လီဢိူဝ်ႈ ပေႃႈဢိူၺ်း။ လုၵ်ႈၸၢႆးလႆႈႁၼ်ထိုင်ၼင်ႇၼႆဢေႃႈ ၼႆဝႃႈၸိူင်ႉၼႆဝႃႈ။ ၵမ်းၼႆႉ မၢႆၵဝ်ႈၼႆႉ ဝႃႈၸွမ်းၼႆႉ ၽီလူးၽီၽႆး ၵိၼ်ယိင်းၸၢႆး ဢမ်ႇတၢႆလႆႈၶုၼ်တၢႆ။ ၽီလူးၽီၽႆး ၵိၼ်ယိင်းၸၢႆး ဢမ်ႇတၢႆလႆႈၶုၼ်တၢႆ။ ၽီလူးၽီၽႆးလူင်ၵေႃႈ မၼ်းၵေႃႈပေႉလႆႈၶုၼ်တၢႆၼႆႉ လႆႈတၢႆၸိူင်ႉပိူၼ်ႈၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ မၢႆ 10 ၼေႃႇ လွင်းၸဝ်ႈ သမ်ႉႁၼ်သင်ၼႆ တီႈမိူင်းၶဝ် ၸဵမ်မၢၼ်ႈ ပၢၼ်မိူဝ်ႈၵွၼ်ႇ မိူဝ်ႈၵႃႈပိူၼ်ႈၵေႃႈ ၶဝ်ၵေႃႈမီးပူႇသြႃႇမေႃၽီ ၶဝ်ဝႃႈႁေ မီးယၢင်ႇၵေႃႈ ပူႇသြႃႇမေႃၽီၼႆႉ မၼ်းၵေႃႈမေႃပဝ်ႇၵႃႇထႃႇ မၢၼ်ႈၵႃႇထႃႇႁေလႄႈ ၼေႃႈ ပူႇသြႃႇလူင်ၼႆႉ မၼ်းလိုပ်ႈၽီၸိူဝ်းၼႆႉ မၼ်းလိုပ်ႈလႆႈဢႃႈ။ ၽီမႃးၶဝ်ႈၵူၼ်း ၽိူဝ်ႉမႃးၶဝ်ႈၵူၼ်းၸိူဝ်းၼႆႉ ပူႇသြႃႇၼႆႉ ပဝ်ႇၵႃႇထႃႇ မၼ်းပဝ်ႇလိုပ်ႈလႆႈဢႃႈ။ ၵူၺ်းၵႃႈ မၼ်းၸၢင်ႈလိုပ်ႈလႆႈၶုၼ်တၢႆဝႃႈႁေ ဢူင်ႇၽြႃးၶုၼ်တၢႆ ယႃႇပေမႃးၼႆ ၸင်ႇလႆႈဝႃႈလႆႈ ဝႃႈလႆႈ ဝႃႈလႆႈ။ ၼိုင်ႈမၼ်းပဝ်ႇ ၼိုင်ႈမႃးၸမ်ဢႃႈ ၸင်ႇၸႂ်ႈ။ ၼႃႇ ပူႇသြႃႇလူင်ၵတ်ႉဢၼ်ၼိုင်ႈၵတ်ႉလႃႈ မၼ်းၵေႃႈ မၼ်းပဝ်ႇလႆႈၶုၼ်တၢႆ ဝႃႈဢွၼ်ၵၼ်ဝႃႈၸွမ်းၼႃႇၼေႃႈ။ ၼေႃႇ လွင်းၸဝ်ႈဝူၼ်ႉလႆႈတႄႉၼႆႉ ႁဝ်းတူၺ်း သႃႇရၵပုၵ်ႈၼႆႉ ႁဝ်းလႆႈၸႂ်ၼႃႇ ၼေႃႈ။ ပူႇသြႃႇလိုပ်ႈၽီ လႆႈလီလီ ၸင်ႇလိုပ်ႈလႆႈ။ ပေႃးပူႇသြႃႇမႃးတၵ်ႉၵႃႇထႃႇ ထၵ်ႉထၵ်ႉၼႆလႄႈ ၽီပေႃးပၢႆႈၵမ်းလဵဝ်ဢႃႈ ၼေႃႈ။ ဝႃႈၸွမ်း ပူႇသြႃႇလိုပ်ႈၽီ လႆႈလီလီ ဢမ်ႇၼီလႆႈၶုၼ်တၢႆ။ ပူႇသြႃႇလိုပ်ႈၽီ လႆႈလီလီ ဢမ်ႇၼီလႆႈၶုၼ်တၢႆ။ ဢမ်ႇၼီလႆႈၶုၼ်တၢႆၼၼ်ႉ ၼီၼၼ်ႉ ပွင်ႇဝႃႈပၢႆႈၵွၼ်ႇ ၼေႃႈ။ ၶၢႆႉၼီၼႆႉ ပွင်ႇဝႃႈ ၶၢႆႉပၢႆႈၼႃႇ ၵႂၢမ်းတႆးၼႆႉၼေႃႈ။ ပူႇသြႃႇလိုပ်ႈၽီလႆႈလီလီ ဢမ်ႇၼီလႆႈၶုၼ်တၢႆၼႆႉ မၼ်းၸၢင်ႈလိုပ်ႈလႆႈၶုၼ်တၢႆဝႃႈ။ သူၵေႃႈႁႃးၵေႃႈ မိူၼ်ၼၼ်ၼေႃႈ ပေႃးႁဝ်းၸိူဝ်းၼႆႉၵေႃႈ ႁဝ်းဢမ်ႇၸၢင်ႈလိုပ်ႈလႆႈၶုၼ်တၢႆ ၸင်ႇမိူဝ်ႈတၢင်းတၢႆ ပႆႇႁွတ်ႈၼႆႉ လုၵ်ႈၸၢႆးၶႂ်ႈၵႂႃႇႁဵတ်းယႃႇသေ ၵျၢင်ႉၵမ်တြႃး ပေႃႈ ယႃႇပေႁၢမ်ႈလုၵ်ႈၸၢႆး။ ပဵင်းၼင်ႇမၼ်းႁၼ်ၼၼ်ႉ မၼ်းလၢတ်ႈမူတ်းဢႃႈ ၼေႃႈ။ ပႃႇလိတႄႉ ႁဝ်းဢမ်ႇဝႃႈ မၼ်းၶၢဝ်းယၢမ်းမၼ်းဢမ်ႇမီး ၵမ်းၼႆႉ ၸဝ်ႈႁေႃၶမ်းဢၼ်ၼၼ်ႉ ၶဝ်ပဵၼ်ဢေႇၵလၢၵ်ႈၼႆႉ ၶဝ်မီးဢမ်းၼၢတ်ႈ ပၼ်တၢမ်ႇပိူၼ်ႈလႆႈဢႃႈ၊ တၢမ်ႇလိပ်းတၢမ်ႇတၢႆ ၸွင်ႇပၼ်လႆႈ။ ၵေႃႉၼႆႉမီးတၢင်းၽိတ်း ပၼ်တၢမ်ႇတၢႆလႄႈၼႆၵေႃႈ ပိူၼ်ႈၵေႃႈပွပ်ႉပႅတ်ႈ ၽၼ်းပႅတ်ႈၵေႃႈလႆႈ။ ၵူၺ်းၵႃႈ ၼေႃႇလွင်းၸဝ်ႈႁၼ်ထိုင်ဝႃႈ ၸဝ်ႈႁေႃၶမ်းလူင်မီးဢႃႇၼႃႇပႃႇဝႃႇ ပၼ်တၢမ်ႇတၢႆတီႈၼိူဝ်ပိူၼ်ႈလႆႈသေတႃႉၵေႃႈ တမ်းတီႈၶုၼ်တၢႆတႄႉ ၼေႃႇလွင်းၸဝ်ႈ ႁၼ်ဝႃႈ ၸဝ်ႈႁေႃၶမ်းၵေႃႈ ဢမ်ႇၸၢင်ႈပၼ်တၢမ်ႇၶုၼ်တၢႆလႆႈ။ ၸွင်ႇၸၢင်ႈလႆႈ။ ပဵၼ်ၸဝ်ႈႁေႃၶမ်းလူင်ယႂ်ႇတၢၼ်ႇၼိုင်ႈယဝ်ႉ ပဵၼ်ၼၢင်းႁေႃၶမ်းလူင်ယႂ်ႇတၢၼ်ႇၼိုင်ႈယဝ်ႉ ဢမ်ႇၸၢင်ႈၵႂႃႇမၵ်းၶၢၼ်းဝႃႈ ၶုၼ်တၢႆ မၼ်းၵႂႃႇမိူဝ်းတၢႆလႄႈၼႆ ဢမ်ႇဝႃႈလႆႈဝႃႈ။ ဢေႃႈ ၸဝ်ႈႁေႃၶမ်းလူင် ၽုင်းယႂ်ႇၵၢမ်ႇယႂ်ႇၵေႃႈ ဢမ်ႇလွတ်ႈတၢင်းတၢႆ၊ ၼၢင်းႁေႃၶမ်းလူင် ၽုင်းယႂ်ႇၵၢမ်ႇယႂ်ႇၵေႃႈ ၸွင်ႇလွတ်ႈတၢင်းတၢႆဢႃႈ။ ၵွပ်ႈၼႆ သူၵေႃႈႁဝ်းႁႃးၼႆႉ ပေႃးမီးၽုင်းသင်ၵေႃႈ ၶႅၼ်းလွတ်ႈဢဝ်တၢင်းတၢႆၼႆႉ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉၼႆဢႃႈၼေႃႈ။ ၵွပ်ႈၼႆလႄႈ ဢွၼ်ၵၼ်ဝႃႈၸွမ်းၼေႃႈ။ တၢမ်ႇတၢႆၶုၼ်ပၼ် ၵူၼ်းၽိတ်းၵၼ်၊ ၵူၼ်းဢၼ်မီးတၢင်းၽိတ်းၼၼ်ႉဝႃႈၼေႃႈ။ ၶုၼ်ႁေႃၶမ်းၼႆႉ ပၼ်တၢမ်ႇ ၵူၼ်းဢၼ်မီးတၢင်းၽိတ်းၼၼ်ႉ။ တၢမ်ႇတၢႆၶုၼ်ပၼ် ၵူၼ်းၽိတ်းၵၼ် ႁိုဝ်ပၼ်လႆႈၶုၼ်တၢႆ။ တၢမ်ႇတၢႆၶုၼ်ပၼ် ၵူၼ်းၽိတ်းၵၼ် ႁိုဝ်ပၼ်လႆႈၶုၼ်တၢႆ။ တမ်းတီႈမရၼၶုၼ်တၢႆၼၼ်ႉ ၽႂ်ၵေႃႈဢမ်ႇၸၢင်ႈႁၢမ်ႈမၼ်းလႆႈ ၶႂ်ႈဝႃႈဢၼ်ၼႆႉၼေႃႈ။ ယဝ်ႉၵေႃႈ မႄႈၵူၼ်းႁဝ်း ပေႃးမီးတၢင်းၽိတ်းၼႆ သမ်ႉလႆႈႁဵတ်းသင်ၼႆ မၢင်ၸိူဝ်းၼႆႉ ၵႂႃႇမွၼ်ငိုၼ်း ပႆႇယင်းဢေႃႈ ၵႂႃႇမွၼ်ငိုၼ်းမွၼ်ၶမ်း ဢဝ်ၶူဝ်းလီ ၵႂႃႇမွၼ်ပၼ်ၵူၼ်း ၸဝ်ႈၼႃႈတီႈၶဝ် ၵူၼ်းႁဝ်းၵေႃႉၼႆႉ ပဵၼ်ၸိူင်ႉၼႆၸိူင်ႉၼႆ ဢီးလူမၼ်းဢေႈ ပွႆႇပၼ်ဢိတ်းၶႃႈလႄႈ ၼႆၵႂႃႇမွၼ်ငိုၼ်းၼမ်ၼမ် ပေႃးမွၼ်ငိုၼ်းၼမ်ၼမ်ၼႆၼႆႉ ပိူၼ်ႈဝႃႈ ၽြႃး ပေႃးဢဝ်ငိုၼ်းမွၼ်ပလၢင်ႇၽြႃး ပေႃးၵိူင်း ပိူၼ်ႈဝႃႈၼႆ လူးၼေႃႈ ၵႂၢမ်းတႆးဝႃႈၼေႃႈ။ ဢၼ်ၼႆႉပဵၼ်တီႈတႅၵ်ႈဢုပမႃႇမၼ်းၵႂႃႇ။ ပေႃးမွၼ်ငိုၼ်းၼႆႉ ၼႂ်းမၢင်ပွၵ်ႈၵေႃႈ တၢင်းၽိတ်းၼၼ်ႉ ၸၢင်ႈလွတ်ႈယူႇဢႃႈ။ ၸွင်ႇၸၢင်ႈလွတ်ႈ။ မရၼ ၶုၼ်တၢႆၼႆႉၼႆႉ ၵႂႃႇမွၼ်ငိုၼ်းမၼ်းၵေႃႈ ဢမ်ႇလႆႈ ဝႃႈၼႆဝႃႈ။ ႁဝ်းလွင်ႈၸဝ်ႈႁၼ်ထိုင်ၸိူင်ႉၼႆဢေႃႈ။ ၶုၼ်တၢႆ ၵဝ်ယွၼ်းတွင်းပၢၼ်ႇမႂ်း ၵဝ်ပၼ်ငိုၼ်းမႂ်းၵႃႈၼႆႉ တၢမ်ႇမွၼ်ၼႆ ၸွင်ႇႁပ်ႉ ဢမ်ႇႁပ်ႉ။ ပေႃးထိုင်ၶိင်ႇမၼ်း မၼ်းလူဝ်ႇဢဝ်ၽႂ်ၵေႃႈ မၼ်းဢဝ်ယဝ်ႉ။ ႁဝ်းလွင်ႈၸဝ်ႈႁၼ်ထိုင်ၸိူင်ႉၼႆၼေႃႈ။ ၼင်ႇဝႃႈ ဢွၼ်ၵၼ်ဝႃႈၸွမ်းမၢႆ 12 ၼႆႉ မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း တိုၼ်းဢမ်ႇၽွမ်ႉၶုၼ်တၢႆ။ မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း တိုၼ်းဢမ်ႇၽွမ်ႉၶုၼ်တၢႆ။ မရၼ ၶုၼ်တၢႆၼႆႉ ႁဝ်းဢဝ်ငိုၼ်းၶမ်းမွၼ် ၸွင်ႇတေလႆႈ။ ႁဝ်းဢမ်ႇလွတ်ႈလႆႈတၢင်းတၢႆၼႆႉ ၼေႃႈ လွင်ႈၸဝ်ႈလႆႈသၢင်ႈဝႆႉၵႃႈၸိူင်ႉၼႆၼႆႉ။ မၢႆ 13 ၼႆႉ သမ်ႉႁၼ်ထိုင် သိူဝ်ႁၢႆႉမီႁၢႆႉ။ ႁဵတ်းသင်လႄႈႁၼ်ထိုင်ၸိူင်ႉၼၼ်ၼႆ သိူဝ်ႁၢႆႉမီႁၢႆႉၸိူဝ်းၼႆႉ ၶဝ်မေႃၶူပ်းပိူၼ်ႈတၢႆ ၸွင်ႇၸႂ်ႈ။ သၢင်ႇသီႈလူင်ၸိူဝ်းၼႆႉ သိူဝ်ဝႃႈၸိူဝ်းၼႆႉ ၶဝ်မေႃၶူပ်းပိူၼ်ႈတၢႆ။ ၵူၺ်းၵႃႈ ပေႃးသၢင်ႇသီႈဝႃႈ သိူဝ်ၼႆႉ မီးငႃးလႅမ် မီးၼဵပ်ႉလႅမ်ၼႆႉ ၶူပ်းတၢႆပိူၼ်ႈလႆႈသေတႃႉ ၶဝ်ၸိူဝ်းၼႆႉ ဢမ်ႇၶူပ်းလႆႈၶုၼ်တၢႆ၊ ၶဝ်ၵေႃႈႁၢႆႉတႃႇၼိူဝ်ႁၢႆႉ ဢမ်ႇလွတ်ႈလႆႈတၢင်းတၢႆဝႆႉ ၼေႃႈ လွင်ႈၸဝ်ႈႁၼ်ထိုင် ၸွင်ႇလွတ်ႈဢႃႈ။ သူၵေႃႈႁႃႉၵေႃႈ ယႃႇပေႁၢႆႉ ၼေႃႈ၊ မႃးမိူင်းၼႆႉၵေႃႈ ယႃႇပေမႃးႁဵတ်းၵူၼ်းႁၢႆႉ၊ ယႃႇပေႁဵတ်းၸုမ်းႁဵတ်းၵႅင်ႉ ႁဵတ်းႁႃႁၢႆႉ၊ မၼ်းလွတ်ႈတၢင်းတၢႆ။ ၶႅၼ်းၸဵဝ်းၺႃးၺွပ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ယႃႇပေႁၢႆႉ၊ ႁၢႆႉၼႆႉ မၼ်းလီလႆႈ ၼေႃႈ။ ဢၼ်ယဝ်ႉလီ ဢၼ်လီဢႃႈ ဝႆႉၸႂ်မဵတ်ႉတႃႇ ႁႂ်ႈဝၢင်းၶႂၢင်းပၼ်ၵၼ်၊ ဢၼ်ၼၼ်ႉ မၼ်းၸင်ႇတေၶႅမ်ႉလႅပ်ႈဢႃႈၼႆ။ တူၺ်းလႄႈ မၢႆ 13 ၼႆႉ ၼေႃႈ လွင်ႈၸဝ်ႈႁၼ်ထိုင် သၢင်ႇသီႈသိူဝ်ၼႆႉ မေႃၶူပ်းတၢႆပိူၼ်ႈသေတႃႉၵေႃႈ ၶဝ်ၸိူဝ်းၼႆႉ ဢမ်ႇၶူပ်းလႆႈၶုၼ်တၢႆဝႃႈ ၼေႃႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်း သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ။ ၼႆႉဢဝ်ၵႂၢမ်းၸၢပ်ႈလႅပ်ႈၵၼ်ၼေႃႈ၊ သၢင်ႇသီႈသိူဝ်တႄႉ ၶူပ်းတၢႆဢႄႉၼႆ ပေႃးၶဝ်ၶူပ်းပိူၼ်ႈတၢႆၵေႃႈ ဢႄႉ ဢၼ်ဝႃႈၼၼ်ႉ တၢႆၼၼ်ႉၼႃႇၼေႃႈ။ ဝႃႈၸွမ်း သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ၊ ႁိုဝ်ၶူပ်းပႄႉၶုၼ်တၢႆ၊ သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ၊ ႁိုဝ်ၶူပ်းပႄႉၶုၼ်တၢႆ။ သၢင်ႇသီႈၼႆႉ သိူဝ်ၼႆႉ ႁၢႆႉတႃႇၼႆႉယဝ်ႉ၊ မၼ်းၶူပ်းလႆႈ မရၼၶုၼ်တၢႆ ႁႅင်းတႃႇၼႆႉယဝ်ႉ။ မၼ်းၶူပ်းပႄႉလႆႈ မရၼၶုၼ်တၢႆ ၸဝ်ႈၼႆႉတႄႉ ယင်းမီးၼဵပ်ႉမီးငႃးႁၢင်ႈတႄႉတႄႉလႄႈ ႁဝ်းသမ်ႉတေလိုဝ်ႈတေႃႇသူႈလႆႈၶုၼ်တၢႆလႃႇ ပေႃႈဢိူၺ်း။ ၵွပ်ႈၼႆယဝ်ႉ လုၵ်ႈဝႃႈလႆႈသၢင်ႈဝႆႉၵႃႈ ၶႂ်ႈၵႂႃႇႁဵတ်းယႃႈသေယႃႈႁႃႉၼႆႉ ပဵၼ်ၸိူင်ႉၼႆယဝ်ႉ ပေႃႈဢိူၺ်း ထွမ်ႇထႅင်ႈဢိတ်းၼႃႈ လုၵ်ႈတေလၢတ်ႈၼႄ ဢၼ်လုၵ်ႈႁၼ်ၼၼ်ႉၼႆဝႃႈ။ ယဝ်ႉ မိူင်းၶဝ်ၼၼ်ႉ မီးႁၢင်ႈၼႆ မီးမေႃၽၢမ်း မီးမေႃၽၢမ်းတႃ မီးႁၢင်ႈၵေႃႈ မေႃၽၢမ်းတႃ မႅၵ်ႉလႄႈ ဢၼ်ဝႃႈၼၼ်ႉၼႆႉ ၼေႃႈ။ ၶဝ်ၸိူဝ်းၼၼ်ႉၼႆႉ ၶဝ်မေႃႁဵတ်းဢၼ်ၽၢမ်းတႃၼၼ်ႉၼႆႉ သမ်ႉပေႃးလီဢၢမ်းဢိူဝ်ႈ ၼေႃႈ။ ၵူၼ်းပျႃးမႅၵ်ႉလႄႈ တေႃႈလဵဝ်ၵေႃႈ မိူၼ်ၼင်ႇၵူၼ်းမေႃၽၢမ်းတႃၼႆႉ မႃးၽၢမ်းတႃ ၼႂ်းမူၵ်ႇဢၼ်လဵၵ်ႉလဵၵ်ႉၵေႃႈ လူဝ်ႇဢဝ်ၽႅၼ်ႇဢွၵ်ႇမႃး ဢဝ်ၵႃၶူဝ်ဢွၵ်ႇမႃး ဢဝ်ၼူၵ်ႉဢွၵ်ႇမႃး ၸွင်ႇမီး မီး။ ၶဝ်ၽၢမ်းတႃပိူၼ်ႈၼႆႉ ၶဝ်ၽၢမ်းလႆႈ ၽၢမ်းႁႂ်ႈတူဝ်ၶဝ်ႁၢႆၵေႃႈ ၶဝ်မေႃၽၢမ်းဢိူဝ်ႈ ၸွင်ႇၸႂ်ႈ။ ၼေႃႈ လွင်ႈၸဝ်ႈဝႃႈ ႁၼ်ထိုင်ဝႃႈ ဢေႃႈ မေႃၽၢမ်းတႃၸိူဝ်းၼႆႉ ၶဝ်ၽၢမ်းပိူၼ်ႈလႆႈတၢၼ်ႇႁိုဝ်ၵေႃႈယဝ်ႉ ဢမ်ႇၽၢမ်းလႆႈၶုၼ်တၢႆဝႆႉ။ ၸွင်ႇလႆႈၽၢမ်းလႆႈ ဢမ်ႇၽၢမ်းလႆႈ မရၼၶုၼ်တၢႆဝႃႈၼႆ။ ၼႆႉၵေႃႈဝႃႈၸွမ်းလႄႈ လီတွင်းဝႆႉၵွၼ်ႇၼႆၼေႃႈ။ သၢႆတႃမေႃၽၢမ်း ၵႅၼ်ႇလီဢၢမ်း ႁိုဝ်ၽၢမ်းလႆႈၶုၼ်တၢႆ။ သၢႆတႃမေႃၽၢမ်း ၵႅၼ်ႇလီဢၢမ်း ႁိုဝ်ၽၢမ်းလႆႈၶုၼ်တၢႆ။ မရၼၶုၼ်တၢႆၼႆႉတႄႉ ႁဝ်းပၢႆႈဢမ်ႇလွတ်ႈလႆႈ ပွင်ႇဝႃႈၼႆၼေႃႈ။ ၵွပ်ႈၼႆ ပေႃႈဢိူၺ်း လုၵ်ႈၸင်ႇဝႃႈ ၶႂ်ႈၵႂႃႇႁႃၵၢၼ်လီဢွၵ်ႇ ႁဵတ်းၸိူင်ႉၼႆ ယႃႇႁၼ်ဢၼ်မၼ်းပဵၼ်ၵွပ်ႈၸိူင်ႉၼႆယဝ်ႉဝႃႈ။ ယဝ်ႉ သမ်ႉၶိုၼ်းႁၼ်ထႅင်ႈ ဢၼ်မၢႆ 15 ၼႆႉ ႁၼ်ဢုပမႃႇ တူဝ်ယၢင်ႇငူးဢႃႈႁေး၊ တူဝ်ယၢင်ႇႁင်ၵေႃႈ ငူးၼႆႉ ၶဝ်မီးၵွင်ႉ ၸွင်ႇမီး မီး၊ ၶဝ်မီးၵွင်ႉႁေ မေႃသၵ်းပိူၼ်ႈပေႃးတၢႆ။ ၵူၺ်းၵႃႈ ငူးႁၢႆႉလူင်ၸိူဝ်းၼႆႉၵေႃႈ မၼ်းၸၢင်ႈၵႂႃႇသၵ်းလႆႈ မရၼၶုၼ်တၢႆဝႃႈၼေႃႈ လွင်ႈၸဝ်ႈ။ ငူးႁၢႆႉလူင်ၼႆႉၵေႃႈ ဢမ်ႇသၵ်းလႆႈ မရၼၶုၼ်တၢႆ ၸွင်ႇသၵ်းလႆႈ။ ၼႆႉၵေႃႈပဵၼ်တူဝ်ယၢင်ႇဢၼ်ၼိုင်ႈဢႃႈ ၼေႃႈ။ ၼႆႉၵေႃႈ ဝႃႈၸွမ်းၼႆႉ ၵွင်ႉမၼ်းယႂ်ႇၼႃႇ ၵွင်ႉၼၵ်းၼႃႇဝႃႈ ငူးၼႆႉၼေႃႈ။ တၢႆလူၺ်ႈၵွင်ႉၼၵ်း ငူးငႃးသၵ်း ႁိုဝ်ပၵ်းလႆႈၶုၼ်တၢႆ။ တၢႆလူၺ်ႈၵွင်ႉၼၵ်း ငူးငႃးသၵ်း ႁိုဝ်ပၵ်းလႆႈၶုၼ်တၢႆ။ ငူးၼႆႉၵေႃႈ ၵွင်ႉမၼ်းယၢမ်ႈၶႅၼ်ႇၵၼ်ၼႆၵေႃႈ မၼ်းၸၢင်ႈၵႂႃႇႁဵတ်းလႆႈတီႈမရၼၶုၼ်တၢႆ ပေႃႈဢိူၺ်။ ၼႆႉၵေႃႈပဵၼ်သင်ႇဝေႇၵလုၵ်ႈႁဝ်းဢၼ်ၼိုင်ႈဢေႃႈ။ ၵမ်းၼႆႉ ၵပ်းၵၢႆႇလူၺ်ႈၵွင်ႉငူးၼႆႉၵေႃႈ မိူဝ်ႈၵွၼ်ႇၼႆႉၵေႃႈ ပိူၼ်ႈသမ်ႉမီး ဢၼ်မေႃဢဝ်ၵွင်ႉဢွၵ်ႇဢႃႈ။ ဢဝ်ႁင်ၵေႃႈ ပေႃးၺႃးၵွင်ႉၼႆႉ ယႃႈၵႄႈမၼ်းၼႆႉ ပိူၼ်ႈမီး တေလႆႈၸုၵ်းၵႃႇထႃႇႁိုဝ် တေလႆႈပၼ်ဢီႈယႃႈႁိုဝ် ပိူၼ်ႈမီးဢၼ်ၼၼ်ႉဝႃႈ။ ၵူၺ်းၵႃႈ မေႃယႃႈဢဝ်ဢွၵ်ႇၵွင်ႉၸိူဝ်းၼႆႉၵေႃႈ ၸုၵ်းၵွင်ႉဢွၵ်ႇလႆႈတၢၼ်ႇႁိုဝ်ၵေႃႈယဝ်ႉ ၵွင်ႉမရၼၶုၼ်တၢႆၼႆႉၵေႃႈ ဢမ်ႇၸၢင်ႈဢဝ်ဢွၵ်ႇလႆႈ ဢမ်ႇၸၢင်ႈၵႄႈပၼ်လႆႈဝႃႈ ဢမ်ႇၸၢင်ႈၵႄႈလႆႈ။ ၼႆႉၵေႃႈပဵၼ်သင်ႇဝေႇၵ ဢၼ်ဝႃႈၸွမ်းၼႆႉ တၢႆလူၺ်ႈ ၼႆႉပဵၼ် မေႃယႃႈၵတ်ႉႁွၵ်ႇ ၸုၵ်းၵွင်ႉဢွၵ်ႇ ႁိုဝ်ဢွၵ်ႇလႆႈၶုၼ်တၢႆ။ မေႃယႃႈၵတ်ႉႁွၵ်ႇ ၸုၵ်းၵွင်ႉဢွၵ်ႇ ႁိုဝ်ဢွၵ်ႇလႆႈၶုၼ်တၢႆ။ မေႃယႃႈၼႆႉ ၵတ်ႉတၢၼ်ႇၼိုင်ႈၵတ်ႉလႃႈ ဢဝ်ၵွင်ႉၼႆႉဢွၵ်ႇလႆႈတၢၼ်ႇၼိုင်ႈဢွၵ်ႇ ၼႆၵေႃႈ ၵွင်ႉမရၼၶုၼ်တၢႆၼႆႉ မီးယူႇၼႂ်းတူဝ်ၼႆႉတႄႉ ဢမ်ႇၸၢင်ႈဢဝ်ဢွၵ်ႇလႆႈ ၼႆပွင်ႇဝႃႈႁင် ပွင်ႇဝႃႈႁဝ်းၼႆႉၵေႃႈ မၼ်းလွတ်ႈၵွင်ႉတၢႆ မရၼၶုၼ်တၢႆၼႆႉ ပေႃးထိုင်ၵမ်းလိုၼ်းသုတ်းမႃးတႄႉ ဢမ်ႇလွတ်ႈလႆႈသေၵေႃႉၼႆ။ ၸိူဝ်းသူၵေႃႈဝႃႈ ၵိုတ်းယူႇၸိူင်ႉၼႆ ၸွင်ႇတေလွတ်ႈသေၵေႃႉ။ ၶႅင်ႈပၢၵ်ႇပီ ၶႅင်ႈလၢႆပီ တင်းၸဝ်ႈသုၶမ်းႁေ ၸိူဝ်းႁဝ်းမႃးမီးတီႈဝတ်ႉသီႇလွၼ်ႉလူႇမိူဝ်ႈၼႆႉ တင်းမူတ်းႁေ ၶႅင်ႈပၢၵ်ႇပီ ႁဝ်းၶိုၼ်းမႃးတီႈဝတ်ႉသီႇလွၼ်ႉလူႇၼႆႉ ႁဝ်းၶိုၼ်းမႃးၶွႆႈၵၼ်ၵူႈၵေႃႉၼေႃႈၼႆ ၸွင်ႇၶွႆႈလႆႈမႃးလႆႈ တေၵႂႃႇလႂ်လႃႇ တေၵႂႃႇလႂ် ၵႂႃႇသွႆးသွႆး ၵႂႃႇဝႆးဝႆးၼႆၼေႃႈ။ မၼ်းၵိုတ်းၽႂ်ဢဝ်ၼႆႉ မၼ်းမိူၼ်ၼၼ်ၼေႃႈဝႃႈၼေႃႈ။ မေႃယႃႈၵတ်ႉႁွၵ်ႇ ၸုၵ်းၵွင်ႉဢွၵ်ႇ ႁိုဝ်ဢွၵ်ႇလႆႈၶုၼ်တၢႆ ၶွင်မရၼၶုၼ်တၢႆ ၵွင်ႉၼႆႉ မီးယူႇၼႂ်းတူဝ်ႁဝ်းၼႆႉၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၵိုတ်းၽႂ် ၵေႃႈမီးသတိသင်ႇဝေႇၵဝႃႈၼႆ။ ၵေႃႈမႄႈလၢတ်ႈၶိုၼ်းမေႃယႃႈထႅင်ႈၵေႃႈဝႃႈ ၸဝ်ႈၵၢင်းသိူဝ်ၵေႃႈ ယၢမ်ႈဝႃႈ မေႃယႃႈၵႅၼ်ႇၵွႆၼမ် ဝႃႈႁေ ၶွႆႈတၢႆယၢမ်ႈၼင်ႇပိူၼ်ႈၼႆ မေႃယႃႈလူး ၸွင်ႇလွတ်ႈတၢင်းတၢႆ။ ဢလူဝ်း ၶဝ်ၼႆႉ ယူတ်းယႃပၼ်ပိူၼ်ႈၵေႃႈ မၼ်းလွတ်ႈတၢင်းတၢႆဝႃႈၼႆ။ ၼေႃႇလွင်းၸဝ်ႈႁၼ်ၼႆႉၼႃႇ ဢွၼ်ၵၼ်ဝႃႈၸွမ်း မေႃယႃႈၵတ်ႉယမ် သိူဝ်းတၢင်းၼမ် ၶွႆႈတၢႆယမ်ႁူင်ႁၢႆ။ မေႃယႃႈၵတ်ႉယမ် သိူဝ်းတၢင်းၼမ် ၶွႆႈတၢႆယမ်ႁူင်ႁၢႆ။ ၸိူင်ႉၼင်ႇ ၵႂၢမ်းလင်ႇၵႃႇဝႃႈ မေႃယႃႈၵႅၼ်ႇၵွႆၼမ် ၶွႆႈတၢႆယမ်ၼင်ႇပိူၼ်ႈ ဢၼ်ဝႃႈၼၼ်ႉ မေႃယႃႈၵေႃႈ ဢမ်ႇလွတ်ႈတၢင်းတၢႆ။ သူၵေႃႈဝႃႈလႃႈ ၸွင်ႇတေလွတ်ႈၼႃႇ။ ဢမ်ႇလွတ်ႈ။ ၵေႃႈမၢႆ 18 ဢၼ်ၼႆႉလၢတ်ႈၶိုၼ်းၵႃႇထႃႇ ဢူင်ၾႃႉဢူင်ၽီႉ ၸိူင်ႉမိူဝ်ႈၵႆႈထႅင်ႈၼႆႉၼေႃႈ။ ၵႃႇထႃႇႁင်ၼႆႉ ၵႃႇထႃႇၽိသဵတ်ႇၼႆႉ ၵႃႇထႃႇႁင်ၵေႃႈ ၵႃႇထႃႇၽိသဵတ်ႇၼႆႉ ႁဵတ်းၼႆ ပေႃးမႃးလွတ်ႈၼႆ ႁၢႆတူဝ်လႆႈဝႃႈ ႁဵတ်းၼႆ ႁၢႆတူဝ်ဝႃႈ ပေႃးဝႃႈဢွင်ႇလွတ်ႈၵႃႇထႃႇၼၼ်ႉ ယူႇၵႂႃႇၸဵတ်းၵမ်းၼႆၼႆႉ ပိူၼ်ႈႁႃၼႆႉ ဢမ်ႇႁၼ်ဝႃႈ။ ၵူၺ်းၵႃႈ ၵူၼ်းဢၼ်မီးၵႃႇထႃႇၵတ်ႉယမ်ၸိူင်ႉၼႆၵေႃႈ ၶဝ်ဢမ်ႇပၢႆႈလွတ်ႈလႆႈ မရၼၶုၼ်တၢႆၵေႃႈဝႃႈ ၸွင်ႇတေလွတ်ႈလႆႈ။ ဝႃႈၸွမ်းၼႆ ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆ။ ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆ။ ၵႃႇထႃႇၽိသဵတ်ႇဝႃႈၼႃႇ ဝႃႈမႃးၵျူဝ်ႇၵႃႇထႃႇမၼ်း ၼႂ်းၸဵတ်းၵမ်းၼႆႉၵေႃႈ ႁၢႆ ၽႂ်ႁႃၵေႃႈဢမ်ႇႁၼ်ဢဝ်ဝႃႈႁေ ၸဝ်ႈသြႃႇပၢင်ႇ ယၢမ်ႈသွၼ်ႁွင်ႉၵွၼ်ႇၼၼ်ႉ ၵႃႇထႃႇႁၢႆတူဝ်ဝႃႈ ၼေႃႈ။ ဢူင်ႇတိလေႃးမႃႇလေႃးသႃႇ သႃႇလေႃးမႃႇလေႃးတိ ဢူင်ႇတိလေႃးမႃႇလေႃးသႃႇ သႃႇလေႃးမႃႇလေႃးတိ ဢူင်ႇတိလေႃးမႃႇလေႃးသႃႇ သႃႇလေႃးမႃႇလေႃးတိ ပေႃးၼႆ ဢဝ်ယွတ်ႈၽိူဝ်မႆႉတၢင်ႇႁူဝ် ႁဵတ်းဝႃႈပိူၼ်ႈႁၼ်ဢဝ်ၼႆဝႃႈ ႁဝ်းၵေႃႈဢမ်ႇၸၢင်ႈတူၺ်းႁဵတ်းပွင်ႇၵေႃႈ ၸဝ်ႈသြႃႇပႃးၼၼ်ႉ သွၼ်ပၼ်ၼၼ်ႉ ႁဵတ်းဝႃႈ ၵႃႇထႃႇႁၢႆတူဝ်ႁေ ၵႃႇထႃႇႁဵတ်းသင် မၼ်းၸဝ်ႈသွၼ်ပၼ်ႁဝ်း ႁူဝ်မၼ်းသမ်ႉတၢႆႁဵတ်းသင် ၵႃႇထႃႇႁၢႆတူဝ်ၼၼ်ႉ ပဵၼ်သင် ၵႃႇထႃႇႁူဝ်တၢႆ ၸွင်ႇၸႂ်ႈ။ ၼႆႉပဵၼ်ဢၼ်ၼႃႇ။ ဢေႃႈ မေႃယႃၵတ်းယမ် သိူဝ်းတၢင်းၼမ် ၶွႆႈတႃယမ်ႁွင်ႉႁႆႈ ၵႃႇထႃႇၽိသဵတ်ႇ ႁၢႆတူဝ်ၽိတ်ႈ ဢမ်ႇတဵတ်ႇလႆႈၶုၼ်တၢႆ ဢမ်ႇပၢႆႈလွတ်ႈလႆႈ မရၼၶုၼ်တၢႆၼႆဝႃႈ။ ၵမ်းၼႆႉ ၵႃႇထႃႇဢွၼ်ႇသွင်ၶေႃႈၼႆႉ ပႃးမႃးထႅင်ႈၼႂ်းထမ်ႇမပတ ဢၼ်ၼၼ်ႉဝႃႈႁိုဝ်ၼႆ ဓမ္မော ဟဝေ ရက္ခတိ ဓမ္မၸႃရီ ဓမ္မော သုစိဏ္ဏော သုခမႃႇဝတိ ဧသ ၼိသင်ႇသော ဓမ္မေ သုစိဏ္ဏော န တုဂ္ဂတိ ၵစ္စန္တိ ဓမ္မၸႃရီ။ ၵႃႇထႃႇႁူဝ်ၼႆႉ ဝႃႈၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ႁဝ်းတေလႆႈပိုင်ႈဢိင် ၼေႃႇ လွင်းၸဝ်ႈလၢတ်ႈၼႄ လွင်ႈၸိူဝ်းၼႆႉ မူတ်းမူတ်း 18 ဢၼ်ၼၼ်ႉ ၼေႃႇ လွင်းၸဝ်ႈလၢတ်ႈၼႄၵႂႃႇ မၼ်းလၢတ်ႈလွင်ႈၶိူဝ်းတြႃး ၽြႃးပဵၼ်ၸဝ်ႈ ၶိုၼ်းဢွၵ်ႇမႃးႁေႃး ၸၢတ်ႈၼႆႉၶိုၼ်း ႁေႃးၼႄ ရႁၢၼ်းၶဝ် ၸိူဝ်းၶႆႈႁူႉၼၼ်ႉ ပွင်ႇဝႃႈ ႁၢင်ႈၽိင်ႈပိူင်တြႃး ဝႃႈၼၼ်။ တြႃးၼၼ်ႉၼႆႉ ပေႃးႁဝ်းမူႇၸႃႇမၼ်းၵေႃႈ မၼ်းၶိုၼ်းမႃးၸူးႁဝ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းမူႇၸႃႇမၼ်း ၸွင်ႇတေမႃးၸူးႁဝ်းဢႃႈ။ ၼႆႉၵေႃႈ မိူၼ်ၼၼ်ၼေႃႈ၊ တၵႃႇၶဝ်မႃးတီႈၵျွင်းသီႇလွၼ်ႇလူႇၼႆႉ တၵႃႇၶဝ် ႁၵ်ႉသႃတြႃးလူး ၸွင်ႇၸႂ်ႈ။ ၶႂ်ႈထွမ်ႇတြႃးလႄႈ ၸင်ႇမႃးၵၼ်ၼႆ ၸွင်ႇၸႂ်ႈ။ ၼႆႉပွင်ႇဝႃႈ တၵႃႇၶဝ်မူႇၸႃႇတြႃး၊ ၵွပ်ႈပိူဝ်ႈတၵႃႇၶဝ်မူႇၸႃႇတြႃးလႄႈ ၸဝ်ႈသုၶမ်းၵေႃႈ မႃးၸူးၼႆ ၸွင်ႇမႅၼ်ႈ မႅၼ်ႈ။ ပေႃးမူႇၸႃႇတြႃးၼၼ်ႉ ပဵၼ်ႁၢင်ႈၼႆ ဢွၼ်ၵၼ်ဝႃႈၸွမ်း ၽိင်ႈပိူင်တြႃး ပေႃးမူႇၸႃႇ ၶိုၼ်းမႃးၸူးဢမ်ႇႁၢႆ။ ၽိင်ႈပိူင်တြႃး ပေႃးမူႇၸႃႇ ၶိုၼ်းမႃးၸူးဢမ်ႇႁၢႆ။ တြႃးၼႆႉ ပေႃးႁဝ်းၵႂႃႇမူႇၸႃႇမၼ်း မၼ်းၵေႃႈမႃးၸူးႁဝ်း မၼ်းႁၢႆၵႂႃႇတၢင်းလႂ်ဝႃႈ ၽွၼ်းလီၽွၼ်းပၢင်ႇမၼ်းၼႆႉ ၽိင်ႈပိူင်တြႃး ၶိုၼ်းမႃးၸူးႁဝ်း ဓမ္မော ဟဝေ ရက္ခတိ ဓမ္မၸႃရီၼႆႉ ၵူၼ်းၼၼ်ႉ ပႂ်ႉပႃးတြႃးၼၼ်ႉၵေႃႈ ပွင်ႇဝႃႈ တြႃးၼႆႉ ၶိုၼ်းပႂ်ႉပႃးၶဝ်ၵႂႃႇ ဢၼ်ႁဝ်းတေလႆႈဢိင်ပိုင်ႈတႄႉတႄႉၼႆႉ ပဵၼ်ဢီႈသင်ၼႆ ၼေႃႇ လွင်းၸဝ်ႈၶႂ်ႈဝႃႈ ပဵၼ်တြႃးၼႆႉ ပဵၼ်ဢီႈသင်ၵေႃႈ ၼႆဝႃႈ ၽိင်ႈပိူင်တြႃး ပေႃးမူႇၸႃႇ ၶိုၼ်းမႃးၸူးဢမ်ႇႁၢႆ ဝႃႈၵေႃႈ ပေႃးႁဵတ်းၵၢၼ်တြႃး လွင်ႈလီၼႆၵေႃႈ လွင်ႈလီတေမႃးၸူးႁဝ်း၊ ပေႃးႁဵတ်းလွင်ႈႁၢႆႉၼႆၵေႃႈ လွင်ႈႁၢႆႉတေမႃးပၢႆႉႁဝ်း။ ၵမ်းၼႆႉၼႆႉ ၼေႃႇ လွင်းၸဝ်ႈဝႃႈထႅင်ႈ ဢၼ်ၶေႃႈမိူဝ်ႈၵႆႈၼႆႉ ၶိုၼ်းဝႃႈၸိူင်ႉႁိုဝ်၊ ဢွၼ်ၵၼ်ဝႃႈၸွမ်းၵၼ်ၼေႃႈ။ ပေႃးႁဵတ်းၵၢၼ်လီ မိူင်းၵူၼ်းၽီ လႆႈႁွတ်ႈလီထိုင်ပၢႆ။ ပေႃးႁဵတ်းၵၢၼ်လီ မိူင်းၵူၼ်းၽီ လႆႈႁွတ်ႈလီထိုင်ပၢႆ။ ပေႃးႁဵတ်းလွင်ႈလီၵေႃႈ လွင်ႈလီၼႆႉတေမႃးဝႃႈ၊ ပေႃးႁဵတ်းဢမ်ႇလီလႃႇ သမ်ႉပဵၼ်ႁၢင်ႈၼႆၵေႃႈ ဝႃႈၸွမ်းလႄႈ။ ပေႃးႁဵတ်းၵၢၼ်လီ တီႈတုၵ်ႉၶီ ယၢၼ်ၼီဢမ်ႇလႆႈၵၢႆ။ ပေႃးႁဵတ်းၵၢၼ်လီ တီႈတုၵ်ႉၶီ ယၢၼ်ၼီဢမ်ႇလႆႈၵၢႆ။ ယၢၼ်ၼီဢမ်ႇလႆႈၵၢႆ။ ပေႃးႁဵတ်းၵၢၼ်လီၼႆၼႆႉ တီႈတုၵ်ႉယၢၵ်ႈၶၢၼ်ၵႅၼ်ႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉတႄႉ မၼ်းၸိုဝ်ႈတီႈႁဝ်းၵႂႃႇ ႁဝ်းတေလႆႈၵၢင်ႉယၢၼ်ဢၼ်ၼၼ်ႉၼႃႇ။ ပေႃးႁဵတ်းၵၢၼ်လီ တီႈတုၵ်ႉၶီ ယၢၼ်ၼီဢမ်ႇလႆႈၵၢႆ ႁဝ်းဢမ်ႇလႆႈၵႂႃႇၵၢႆဢၼ်ၼၼ်ႉလႄႈၼႃႇ။ ပေႃးဝႃႈၵူၼ်းႁဝ်းၼႆႉ မီးငိုၼ်းလူၺ်းတၢၼ်ႇၼိုင်ႈၵေႃႈလူၺ်း ပေႃးဝႃႈတၢႆႁေလႄႈ သမ်ႉၵႂႃႇႁွတ်ႈထိုင်တီႈဢပႃႇယသုတုၵ်ႉၵတိလူင်ၼႆတႄႉ မၼ်းၶိုၵ်ႉၵႂႃႇၼႆႉ သွင်ၶိုၵ်ႉဢႃႈ။ တႄႉဝႃႈ ၼေႃး ဢိထမ်ႇမေႃး ဢထမ်ႇမေႃး သ ဥပေႃး ထမ်ႇမဝိပႃႇၵိၼေႃး ဢထမ်ႇမေႃး ၼိရယင်ႇ ယၼ်ႇတိ ထမ်ႇမေႃး ပႃႇပေႇတိ သုၵတိင်ႇ။ ၼႆႉၵေႃႈ ၼေႃႇလွင်းၸဝ်ႈႁေႃး တီႈၼႂ်းယေႃးၵရသုတ်ႈၼႆႉၵေႃႈ ၼႂ်းထမ်ႇမပတၵေႃႈပႃး ၼႂ်းသတၵၼႆႉၵေႃႈႁေႃး ၵၢၼ်လီ ၵၢၼ်လီၼၼ်ႉၼၼ်ႉ မၼ်းမိူၼ်ၼမ်ႉမၼ်းလႄႈ ၼမ်ႉၼႆႉ မၼ်းမႃးလွမ်မႃးသူၼ်ၵၼ်လႆႈ။ ဢၵုသူဝ်ႇၵေႃႈ ၵႂႃႇႁင်းမၼ်း၊ ၵုသူဝ်ႇၵေႃႈ ၵႂႃႇႁင်းမၼ်း၊ ၵႂႃႇ ၵႂႃႇသၢႆၽႂ်သၢႆမၼ်းၼႃႇ တၢင်းၽႂ်တၢင်းမၼ်းၼႃႇ မၼ်းလေႃးၵၼ်လႆႈ။ ၵုသူဝ်ႇၵေႃႈ တေပၼ်ၽွၼ်းလီ၊ ဢၵုသူဝ်ႇၵေႃႈ ၽူႈတေပၼ်ၽွၼ်းၶီ ပေႃႈ တြႃးၼၼ်ႉၼႆႉ ၽိင်ႈပိူင်မၼ်းၼၼ်ႉ ၵႂႃႇၽႂ်ၵႂႃႇမၼ်းၵူၺ်း ဝႃႈ ၼေႃး ဢိတမေႃး ဢတမေႃး ၸၼၼ်ႉၼႃႇ။ ၵုသူဝ်ႇ ဢၵုသူဝ်ႇၼႆႉ ဢုပသမ ဝိပႃႇၵိၼေႃး သွင်ဢၼ်ၼႆႉ ႁႂ်ႈမၼ်းမႃးပၼ်ၽွၼ်းလီၸွမ်းၵၼ်ၼႆႉ မၼ်းမီးဝႃႈ ပၼ်ၽွၼ်းႁၢႆႉၼေႃႈ၊ ပၼ်ၽွၼ်းႁၢႆႉၵေႃႈ တေႁၢႆႉၵူၺ်း၊ ဢၼ်ၽွၼ်းလီၵေႃႈ တေၵႂႃႇပၼ်ဢၼ်လီၵူၺ်းၼႆၼေႃႈ။ လွင်ႈၸဝ်ႈ ဢႃႇယု 16 ၶူပ်ႇၵူၺ်း ႁေႃးတြႃးၸိူင်ႉၼႆ ဢႃႇယုလၢႆၶူပ်ႇ။ မိူဝ်ႈသူၵဝ်ႁႃးလႆႈ 16 ၶူပ်ႇၼၼ်ႉၼႆ ႁဝ်းဢမ်ႇဝူၼ်ႉလႆႈသေဢိတ်းမဵဝ်းၼႆ ၸွင်ႇဝူၼ်ႉလႆႈဢႃႈ။ တိုၼ်းဝႃႈဢမ်ႇဝူၼ်ႉလႆႈၼႆဝႃႈ။ ဢေႃႈ ၼေႃႈ လွင်ႈၸဝ်ႈၼႆႉ ဝူၼ်ႉလႆႈတႄႉတႄႉ မၢႆ 22 မၢႆ 22 ၼႆႉ ဝႃႈတူၺ်းၸွမ်းႁဝ်း ၵုသူဝ်ႇဝၢၼ်မၼ်း။ ဢၼ်ၼႆႉ ပွင်ႇဝႃႈၼႆ ၵုသူဝ်ႇၼႆႉ မၼ်းဝၢၼ်ဝၢၼ်မၼ်းမၼ်း မၼ်းမီးဢရသႃႇလီ ပွင်ႇဝႃႈၼႆၼေႃႈ။ ၵုသူဝ်ႇဝၢၼ်မၼ်း ဢၵုၶၼ်း။ ပေႃးၶၼ်းၼႆ ၸွင်ႇလီ၊ မုၵ်ႉၶၼ်းၼႆ ၸွင်ႇလီၵိၼ်။ ၸင်ႇဝႃႈ ၵုသူဝ်ႇဝၢၼ်မၼ်း ဢၵုၶၼ်းၼႃႇ ပဵၼ်တုၵ်ႉၶ။ ၶိုၼ်းမႄးဝႃႈၸွမ်း ၵုသူဝ်ႇဝၢၼ်မၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ။ ပွင်ႇဝႃႈ ၽွၼ်းလီ ၽွၼ်းႁၢႆႉ မၼ်းပဵၼ်သွင်ၽၢႆႇဝႆႉ။ ၽွၼ်းလီၵေႃႈ ၵႂႃႇတၢင်းလီဝႆႉ၊ ၽွၼ်းႁၢႆႉၵေႃႈ ၵႂႃႇတၢင်းႁၢႆႉဝႆႉ။ သွင်ဢၼ်ၼႆႉ မၼ်းမႃးပုၼ်ၵၼ် မၼ်းမႃးသူၼ်ၵၼ် ပွင်ႇဝႃႈၼႆၼေႃႈ။ ၶိုၼ်းမႄးဝႃႈၸွမ်း ၵုသူဝ်ႇဝၢၼ်မၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ။ ၵုသူဝ်ႇဝၢၼ်မၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ။ ၼႆႉ ၵုသူဝ်ႇ ဢၵုသူဝ်ႇ ပဵၼ်ဢၼ်လႂ်ၼၼ်ႉဝႃႈ။ မၢႆ 4 ၼႆႉ မၢႆ 23 ၼႆႉ ဝႃႈၸိူင်ႉႁိုဝ် ပေႃးၼႆၸိုင် ဢထမ်ႇမေႃး ၼိရယင်ႇ ယၼ်ႇတိ ထမ်ႇမေႃး ပႃႇပေႇတိ သုၵတိင်။ ဢထမ်ႇမေႃး ဢၼ်ပဵၼ်ဢတြႃႇ ဢၵုသူဝ်ႇ ဢၼ်ပဵၼ်ဢၵုသလ ဢၵုသူဝ်ႇတြႃးၸိူဝ်းၼၼ်ႉၼေႃႈ၊ ဢၵုသူဝ်ႇ ဢထမ်ႇမၸိူဝ်းၼၼ်ႉ ဢထမ်ႇမေႃး ၼိရယင်ႇ ယၼ်ႇတိ ဢၼ်ၼႆႉတႄႉ ဢွၼ်ၵႂႃႇတၢင်းတႂ်ႈ ဢွၼ်ၵႂႃႇငရၢႆးဝႃႈ။ ဢၵုသူဝ်ႇၼႆႉ ဢွၼ်ၵႂႃႇတၢင်းတႂ်ႈ ဢွၼ်ၵႂႃႇငရၢႆး။ ထမ်ႇမေႃး ပႃႇပေႇတိ သုၵတိင် ၵုသူဝ်ႇၼႆႉတႄႉၵေႃႈ ဢွၼ်ၵႂႃႇ တီႈသုၵတိ မိူင်းၵူၼ်းလီ မိူင်းၽီမျၢတ်ႈ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ၵုသူဝ်ႇၵေႃႈယဝ်ႉ ဢၼ်တေဢွၼ်ႁဝ်းၵႂႃႇတၢင်းလီ ဢၼ်တေဢွၼ်ႁဝ်းၵႂႃႇတၢင်းလီၼၼ်ႉ ပဵၼ်ဢၵုသူဝ်ႇႁႃႉ ပဵၼ်ၵုသူဝ်ႇႁႃႉ။ ၵွပ်ႈၼႆလႄႈ ဢထမ်ႇမေႃး ၼိရယင်ႇ ယၼ်ႇတိ ဢထမ်ႇမတြႃးၼႆႉ ဢဝ်ၵႂႃႇငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ။ ထမ်ႇမေႃး ပႃႇပေႇတိ သုၵတိင် ၵုသူဝ်ႇတြႃးၼႆႉတႄႉ ဢွၼ်ၵႂႃႇႁွတ်ႈ မိူင်းၵူၼ်းလီ မိူင်းၽီမျၢတ်ႈ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ၵုသူဝ်ႇၼႆႉယဝ်ႉ တေဢွၼ်ၵႂႃႇပေႃႈ ဝႃႈၼႆ ဢွၼ်ၵၼ်ဝႃႈၸွမ်းၼႃႇလႃႈ။ ငရၢႆးႁွတ်ႈထိုင် ႁဵတ်းမိူၵ်ႈၸိုင်။ ၵွပ်ႈပိူဝ်ႈသင်လႄႈ ႁွတ်ႈငရၢႆးၼႆႉ ၵွပ်ႈပိူဝ်ႈႁဵတ်းမိူၵ်ႈဝႃႈ။ ႁဵတ်းသင်ၵေႃႈ ငရၢႆးႁွတ်ႈထိုင် ႁဵတ်းမိူၵ်ႈၸိုင် ၵုသူဝ်ႇထိုင်ၸွမ်ပၢႆ။ ၵုသူဝ်ႇၼႆႉ ႁွတ်ႈထိုင်တီႈၸိၵ်းတီႈၸွမ်မၼ်းဢႃႈ၊ ပဵၼ်ၵူၼ်းလီ ပဵၼ်ၽီမျၢတ်ႈ တေႃႇၼိပ်ႉပၢၼ်ႇၼႆႉ ပဵၼ်ၵုသူဝ်ႇ။ ၸင်ႇမႄႈဝႃႈၸွမ်း ငရၢႆးႁွတ်ႈထိုင် ႁဵတ်းမိူၵ်ႈယိုင် ၵုသူဝ်ႇထိုင်ၸွမ်ပၢႆ။ ငရၢႆးႁွတ်ႈထိုင် ႁဵတ်းမိူၵ်ႈယိုင် ၵုသူဝ်ႇထိုင်ၸွမ်ပၢႆ။ ၼႆႉ ပေႃးၶႂ်ႈႁွတ်ႈထိုင်တီႈၸိၵ်းတီႈၸွမ် ဢၼ်ၼၼ်ႉၼႃႇ သူၵေႃႈဝႃႈ လူဝ်ႇလႆႈႁဵတ်းၵၢၼ်လီၵုသူဝ်ႇၼႆႉ။ တေလႆႈႁဵတ်းဢၵုသူဝ်ႇဢႃႈ တေလႆႈႁဵတ်းၵုသူဝ်ႇဢႃႈ။ ႁဵတ်းၵၢၼ်လီၵုသူဝ်ႇ ဢဝ် ထမ်ႇမေႃး ပႃႇပေႇတိ သုၵတိင်ႇၼႆႉ ၵူၼ်းႁဝ်းၼႆႉ မီးၵေႃႈလူဝ်ႇမီးယူႇ ဝႆႉၵႃႈပေႃးတၢႆၵႂႃႇ မီးမီးၽၢၼ်ၽၢၼ် လူဝ်ႇလႆႈႁွတ်ႈတီႈလီ လူဝ်ႇလႆႈႁွတ်ႈၵႃႈလႂ်။ ၼေႃႈ လွင်ႈၸဝ်ႈလၢတ်ႈၼႆႉ ဢုပမႃႇတူဝ်ယၢင်ႇၸိူဝ်းၼႆႉ တင်းသဵင်ႈတင်းလၢႆၼေႃႈ ဢဝ်ၼမ်ႉၼႄ ဢဝ်လွႆၼႄ ဢဝ်တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ်ၼႄ ဢဝ်ငူးမီးၵွင်ႉၼႄ ဢဝ်ၸၢင်ႉႁၢႆႉ သိူဝ်ႁၢႆႉ မီႁၢႆႉၼႄ ဢဝ်ၽီလူးႁၢႆႉၼႄ ဢဝ်သြႃႇၵတ်ႉယမ်ၼႄ ဢဝ်ႁူဝ်သိုၵ်းၶုၼ်သိုၵ်းလူင်ၼႄ ၵူႈမဵဝ်း မဵဝ်းလႂ်ၵေႃႈ ဢမ်ႇလွတ်ႈလႆႈတၢင်းတၢႆ။ ၸွင်ႇလွတ်ႈလႆႈဢႃႈ။ ၵွပ်ႈၼႆ ပေႃးလုၵ်ႈၸၢႆးဢမ်ႇႁပ်ႉၶႃႈ ႁၢင်ႈႁေႃၼႆႉ လုၵ်ႈၸၢႆး ပေႃးလုၵ်ႈၸၢႆးဢမ်ႇႁပ်ႉႁၢင်ႈႁေႃ လုၵ်ႈၸၢႆးတေၵႂႃႇႁဵတ်းသင်၊ လုၵ်ႈၸၢႆးတေၵႂႃႇႁဵတ်းယႃႈသႄႉယႃႈႁၢၼ်းဢေႃႈ ၼႆ ႁေႃးပၼ်ၶႃႈဝၢၼ်ႈၵူၼ်းမိူင်း ပိူၼ်ႈဢဝ်မႃး ပႂ်ႉပွႆးၶိုၼ်ႈႁေႃမႃးၼႆႉ ၵူၼ်းတဵမ်တိၵ်းသၵ်းတိၵ်းလူးၼေႃႈ။ ၼေႃႇလွင်းၸဝ်ႈႁေႃးတြႃးပၼ်ၼႆ ၵူၼ်းၼႆႉၵေႃႈ ပွင်ႇၸႂ်ပွင်ႇၶေႃး။ ၼေႃႇလွင်းၵေႃႈ ဢမ်ႇၶိုၼ်ႈမိူဝ်းၼိူဝ်ႁေႃ ပၢႆႈၶဝ်ႈထိူၼ်ႇပႅတ်ႈ ဝႃႈတၵႃႇၶဝ်။ ပၢႆႈၵႂႃႇလႂ်ဝႄႈ ပၢႆႈၶဝ်ႈထိူၼ်ႇ။ ပေႃးၼႆ ပေႃႈၸဝ်ႈမႄႈၸဝ်ႈၵေႃႈ ဢေႃႈ လုၵ်ႈၵဝ်ႁေႃးတြႃးၼႆႉ ၸိုဝ်ႈတႄႉၸႂ်ႈတႄႉႁွႆး လုၵ်ႈၵဝ်ၵႂႃႇၵေႃႈ ၵဝ်ၵေႃႈၵႂႃႇဢိူဝ်ႈ ၼႆ ၸဝ်ႈႁေႃၶမ်း ၼၢင်းႁေႃၶမ်းၵေႃႈ ၵႂႃႇၶဝ်ႈထိူၼ်ႇဝႆႉ။ ပေႃးၸဝ်ႈႁေႃၶမ်း ၼၢင်းႁေႃၶမ်း ၵႂႃႇၶဝ်ႈထိူၼ်ႇၵေႃႈ မူးမၢတ်ႈၽွင်းမိူင်းၶဝ်ၵေႃႈဝႃႈ တေႃႇလုၵ်ႈၸၢႆးၸဝ်ႈႁေႃၶမ်း ၸဝ်ႈၵႅမ်မိူင်းႁဝ်း ယင်းၸူၼ်ႉလႆႈ၊ ၸဝ်ႈႁေႃၶမ်း ၼၢင်းႁေႃၶမ်းၵေႃႈ ယင်းၸူၼ်ႉဝၢၼ်ႈၸူၼ်ႉမိူင်းလႆႈ၊ ႁဝ်းၵေႃႈလႆႈၵႂႃႇၼႆ မူးမၢတ်ႈၽွင်းမိူင်းၶဝ်ၵေႃႈ ၵႂႃႇၶဝ်ႈထိူၼ်ႇ ၵႂႃႇႁဵတ်းၸႂ်သေယႁၢၼ်း ၶုၼ်သိုၵ်း ၶုၼ်ပူႇၶဝ် ႁူဝ်ႁၢၼ်ၶဝ် ၵူၼ်းသိုၵ်းၶဝ်ၵေႃႈ ဢွၼ်ၵၼ်ၵႂႃႇ၊ ၵူၼ်းၼႂ်းႁၢင်ႈၼႂ်းႁေႃ ဢွၼ်ၵၼ်ၵႂႃႇ၊ ၵူၼ်းၼႂ်းဝၢၼ်ႈၼႂ်းမိူင်း ဢွၼ်ၵၼ်ၵႂႃႇ၊ ၵူၼ်းတၢင်ႇဝၢၼ်ႈတၢင်ႇမိူင်း မႃးငိၼ်းၵဝ်သိုပ်ႇသမ်ႉ မႂ်းသိုပ်ႇသမ်ႉၵေႃႈ ဢွၼ်ၵၼ်ၵႂႃႇၶဝ်ႈထိူၼ်ႇ ႁိမဝုၼ်ႇတႃႇၼႆႉ ၼေႃႇလွင်းၸဝ်ႈ ဢွၼ်ၵႂႃႇ ၽုင်ၵူၼ်းၼႆႉ မီးၵႃႈႁိုဝ်ၼႆ မီး 12 ယူႇသၼႃႇဝႃႈ ဢေႈ ၼႃႇယူႇသၼႃႇ ပိူၼ်ႈမီးပႃႇရမီႇႁူမ်ႈၵၼ်ၼႆႉ ပိူၼ်ႈၵႂႃႇၸွမ်းၵၼ် ၸွင်ႇၸႂ်ႈ။ ၶဝ်ၵေႃႈငိၼ်း မႂ်းၵေႃႈငိၼ်းၼႃႇ ဢွၼ်ၵၼ်ၵႂႃႇႁဵတ်းယႃႇသေယႃႇႁၢၼ်း ၼႂ်းထိူၼ်ႇ ၼမ်ပေႃးတၼ်းၼၼ်ႉၼႆႉ ပႃႇရမီႇၼေႃႇလွင်းၸဝ်ႈၼႆႉ ၶုၼ်ဢိၼ်းၼႆႉ ပေႃးဢမ်ႇယူႇလႆႈ ၶုၼ်ဢိၼ်း ၶုၼ်သၵျႃးၼႆႉ ဢမ်ႇယူႇလႆႈ ဢမ်ႇႁဵတ်းလႆႈ ပလၢင်ႇမၼ်းမႆႈ ၵေႃႈလႄႈ ႁွင်ႉၶုၼ်ၽီဝိသၸုင်ႇၶဝ် မႃးႁဵတ်းပၼ်ၵျွင်းႁေႃၶမ်း ၵျွင်းသၢင်ႇၶမ်း ၵူႈၸိူဝ်ႉၵူႈပိူင် တႃႇၵူၼ်း 12 ယူႇသၼႃႇ ယူႇၼႂ်းၶုၼ်ဢိၼ်းၶဝ် ၶုၼ်ၽီၶဝ် လႆႈမႃးၸွႆႈသၢင်ႈပၼ် ႁဵတ်းပၼ်တီႈယူႇတီႈသဝ်း တႃႇၸဝ်ႈရႁၢၼ်းၶဝ် ယႃႇသေယႃႇႁၢၼ်းၶဝ် ယူႇသဝ်း ၼေႃႇလွင်းၸဝ်ႈၵေႃႈ ႁေႃးတြႃးပၼ်ၵူၼ်း 12 ယူႇသၼႃႇၼၼ်ႉ ယူႇၼႂ်းထိူၼ်ႇ ၵိၼ်မၢၵ်ႇမႆႉမၢၵ်ႇတွၵ်ႇ ပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်းၵေႃႈၵိၼ် ၽႄႈတိူၼ်း မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပျၢမ်ႇမသူဝ်ႇ တြႃးသီႇပိူင်သီႇပႃး ၵတ်းၸိုၼ်ႈယဵၼ်ၸႂ် လႆႈသၢၼ်လႆႈၺၢၼ်ႇ ႁင်းၽႂ်ႁင်းမၼ်း ၼေႃႇလွင်းၸဝ်ႈၵေႃႈ လႆႈလူႉႁၢႆတၢႆၵႂႃႇလႄႈ မိူဝ်းႁွတ်ႈထိုင်မိူင်းသၢင် မိူင်းၽူမ်းပုၼ်ႉၼႃႇၼေႃႈ၊ မိူင်းၽျၢမ်ႇမႃႇၼေႃႈ၊ မိူင်းၽူမ်းပုၼ်ႉ။ ၵူၼ်းတင်းလၢႆၵေႃႈ ႁွတ်ႈထိုင်မိူင်းသၢင်ၵေႃႈမီး၊ ႁွတ်ႈထိုင်မိူင်းၽီၵေႃႈမီး၊ လႆႈပဵၼ်လီပႃႇရမီႇၵေႇတၼ်းမႃး လႆႈၶိုၼ်းမႃးၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၵေႃးတမၵေႃႈ လႆႈဢွၵ်ႇလွတ်ႈပူၼ်ႉ ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵၼ်ၵႂႃႇၼႆ။ ၼႆႉပဵၼ်သတ်ႉတေႃႇ ၸႃႇတၵ ဢယေႃးၶရႃႉၼႆ ၶုၼ်ၸၢႆးမၢင်းသႃးၼႂ်းၶွၵ်ႈၼႆ ပိူၼ်ႈဝႃႈၼႆ။ မၢင်းသႃးၵေႃႈလႄႈ ၶုၼ်ၸၢႆးၼႂ်းၶွၵ်ႈၼႆႉ ယူႇလၢႆပီ 16 ပီၼႆ ၺၢၼ်ႇၸဝ်ႈႁၼ်ထိုင်ၸိူင်ႉၼႆလႄႈ ဢွၵ်ႇလွတ်ႈ ဢွၵ်ႇၶဝ်ႈထိူၼ်ႇၵႂႃႇ ပၢႆႈၵႂႃႇႁဵတ်းယႃႇသေယႃႇႁၢၼ်း ဢၼ်ၼၼ်ႉ ၶႅၼ်းလီဢၢမ်း ယႃႇႁၢၼ်းၶဝ်ၼႆ ၽြႃးပဵၼ်ၸဝ်ႈၸင်ႇမႃးပွင် ၸၢတ်ႈမၼ်းၶိုၼ်းမႃးလေႃးၵၼ်ၼႆ ၸိူဝ်းပရိသၢတ်ႈၼႆႉ ပဵၼ်ၸိူဝ်းသူၼႆႉယဝ်ႉ။ ဢၼ်ၸွမ်းႁဝ်း ၵႂႃႇၶဝ်ႈထိူၼ်ႇ 12 ယူႇသၼႃႇၼၼ်ႉၵေႃႈ ပဵၼ်တပႄးၵဝ်ၽြႃး ပၢၼ်ၵူၼ်းႁဝ်းလႆႈမႃးၺႃးၵၼ်ၼႆယဝ်ႉၼႆ။ ဢၼ်ၼႆႉဝႃႈပဵၼ်ဢၼ်လီသင်ႇဝေႇၵ ၼႆဝႃႈ သူၵေႃႈႁဝ်းႁႃး လူဝ်ႇလႆႈမီးသတိသင်ႇဝေႇၵ ဢွၼ်ၵၼ်ဝႃႈၸွမ်း မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ ၵူႈၵေႃႉၵူႈၵူၼ်းၼႃႇ ႁႂ်ႈလႆႈဢွၼ်ၵၼ်ႁဵတ်းဝႆႉ ၵုသူဝ်ႇတႃႇၼ ၵုသူဝ်ႇသီႇလ ၵုသူဝ်ႇသမထ ၵုသူဝ်ႇဝိပသ်သၼႃႇ ၵုသူဝ်ႇၼမ်ၼမ် ယၢမ်းႁႂ်ႈႁဝ်း ပၼ်ၶၢဝ်းယၢမ်း 5 မိၼိတ်ႉ 3 မိၼိတ်ႉ ဢွၼ်ၵၼ်ၼင်ႈၽႃႇဝၼႃႇ ႁႂ်ႈသူင်ႇမဵတ်ႉတႃႇပၼ် ၸဝ်ႈၼၢင်းႁေႃၶမ်းလူင်ႁဝ်း ဢၼ်လႆႈသဵင်ႈၵၢမ်ႇၼွၼ်းၽေးၵႂႃႇၼၼ်ႉၼႆၼေႃႈ။ ၼင်ႈလူမ်ၸႂ်ၸိူင်ႉႁိုဝ်ၵေႃႈ ၼင်ႈႁေ ႁူႁဝ်းထွမ်ႇတြႃး ၸႂ်ႁဝ်းသူင်ႇမဵတ်ႉတႃႇပၼ် ၸဝ်ႈၼၢင်းႁေႃၶမ်း ဢၼ်လႆႈလပ်းတႃလိုမ်းမိူင်းၵႂႃႇၼၼ်ႉၼေႃႈ။ ႁႂ်ႈၸဝ်ႈမႄႈမိူင်းၽၼ်း ပီႈလူင်ႁဝ်း ႁႂ်ႈလႆႈႁွတ်ႈထိုင်တီႈလီၼႆ ဢဝ်ၸႂ်မဵတ်ႉတႃႇသူင်ႇပၼ် ၸဝ်ႈမႄႈမိူင်းၽၼ်း ပီႈလူင်ႁဝ်း ႁႂ်ႈလႆႈႁွတ်ႈထိုင်တီႈသုၵတိမိူင်းသဝၼ်ၼေႃႈ၊ ႁႂ်ႈလႆႈတူၺ်းထိုင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၵတ်းၸိုၼ်ႈယဵၼ်ၸႂ်ၼႆ မဵတ်ႉတႃႇၽႃႇဝၼႃႇသူင်ႇပၼ်ႁေ ဝႆႉတူဝ်ၼိမ် ၸႂ်ၼိမ် သိမ်ၺၢၼ်ႇ ၸင်ႇလႆႈႁွတ်ႈၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈ ၶမ်းတူၼ်ထီႉၵဝ်ႈၼေႃႈ ၸိူဝ်းလူႉႁၢႆတၢႆသဵင်ႈၵႂႃႇ တင်းမူတ်းတင်းသဵင်ႈၵႂႃႇ သူင်ႇမဵတ်ႉတႃႇပၼ်ၵုသူဝ်ႇၼေႃႈ လႆႈသၢင်ႈပွင်မႃး ႁႂ်ႈလႆႈထိုင်ၸဝ်ႈၶမ်းလူင်တူၼ်ထီႉၵဝ်ႈ ၼၢင်းၶမ်းလူင်တူၼ်ထီႉၵဝ်ႈ တင်းမူတ်းတင်းသဵင်ႈ လႆႈမႃးႁပ်ႉဢဝ်ၵုသူဝ်ႇ သူင်ႇမဵတ်ႉတႃႇ ႁႂ်ႈလႆႈႁွတ်ႈထိုင်သုၵတိ တီႈလီတီႈမျၢတ်ႈ တီႈသဝၼ်ၼႆ သူင်ႇမဵတ်ႉတႃႇပၼ်။ ဢိတ်ႉသႃႇသေ ၵၢင်ၸႂ်တႂ်ႈမွင်း သမ်ႇလပိူင်လႄႈၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူဝ်းၼင်ႇလုၵ်ႈလိူၼ်မူၼ်း တဵမ်ထူၼ်ႈတဵမ်ႁူၼ်းၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၶိင်းၼၢႆးယိင်းၸၢႆး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။